လုင်းၼီႈႁဵတ်းသင်ၵေႃႈဢမ်ႇႁူႉ။ ၵိၼ်ၽၢင် လုင်းၼီႈ ၵိၼ်ၽၢင်။ ၼႆႉလႃႈ ၼႆႉလႃႈ ႁိူၼ်းပၢၼ်ဢွင်ႇၼႆႉ ၼႆႉႁိူၼ်းပၢၼ်ဢွင်ႇ။ ၼႆႉၸိုင်ႈပၢၼ်ဢွင်ႇ ၼႆႉၸိုင်ႈလုင်းၼီႈ ဢၼ်ၼႆႉႁိူၼ်းလုင်းၼီႈ ဢၼ်ၼႆႉ ၼၼ်ႉလႃႈ လုင်းၼီႈ တီႈႁဵတ်းၶုတ်းၶမ်း ႁဵတ်းၼိူဝ်ႉလုင်းဢႃႈ ႁဵတ်းၼိူဝ်ႉၵႆႇထိူၼ်ႇလုင်းဢႃႈ။ ၶႂ်ႈလႆႈၵိၼ်ၽၵ်းဝၢၼ်ၸဝ်ႈဢေႈ လူလူ။ ၸႂ်ႈၶႃႈလႃႈ။ ဢေႃႈ လူ။ မီးၽၵ်းႁၢင်ႈဢႃႈ။ ယူႇမိူင်းထိူၼ်ႇလႃႈၼေႃႈ။ ၵႆႇထိူၼ်ႇ ၶႃႈ။ ယူႇမိူင်းထိူၼ်ႇ ၵႂႃႇလႄႈ ၵိၼ်ၶမ်း ၵိၼ်ၵွၵ်ႇ ၵိၼ်ၶၢမ်ၵႂႃႇၼေႃႈ ၸၢင်ႈႁိုဝ်လႃႇ။ ၵိၼ်ၽၵ်းသင်ၽၵ်းဝႃႇႁေ ၼိူဝ်ႉၵႆႇ ၼိူဝ်ႉၵႆႇထိူၼ်ႇလုင်းႁေ ၼိူဝ်ႉဝဵၼ်ႇႁေၵႂႃႇလႃႈ။ တေႃႈတႄႉ လေႃႈၼိူဝ်ႉ တီႈဢွတ်ႇၵေႃႈ ႁိူၼ်းပႃႇပွႆးၶဝ် ပဵင်းတူဝ်လေႃႇ ၶူဝ်းၸၢၵ်ႈၸူဝ်ႈၸိင်ႇလႄႈ မွင်ႇၸိင်ႇလႄႈ လူမ်ႈမႄႈဢႃႈ။ ၼႆႉႁိူၼ်းပႃႇမႅၵ်ႇ ႁၢၼ်ၸွမ်ၵႂႃႇၼႆႉ ႁၢၼ်ၸွမ်ဢိၼ်းၵႂႃႇၼေႃႈ။ ႁိူၼ်းပႃႇပွႆးၶဝ် ႁိူၼ်းပႃႇၸိင်ႇ ႁိူၼ်းဢၢႆႈၼွင်ႉ ႁိူၼ်းလုင်းၸေႇလႃႇ ႁိူၼ်းၼၢႆးလႃႉ ႁိူၼ်းၼၢႆးလႃႉ။ လုင်းၼီႈၶဝ်မႃးတီႈပၼ်ႁိူၼ်းၼႃႇၼွင်ႉ ႁိူၼ်းပႃႇပွႆးၶဝ် ပႃႇမၼ်ႈတီႈၵႂႃႇ ပွမ်လူမ်ႈၸိူဝ်းၼႆႉ ႁိူၼ်းပႃႇပွႆး ဢူဝ်း ပွမ်မႆႉၸိူဝ်းၼႆႉ မႃးႁၼ်သေၼႆႉ ႁိူၼ်းပႃႇပွႆး။ ႁိူၼ်းလုင်း ႁိူၼ်းပႃႇပွႆး ၼႆႉႁိူၼ်းပႃႇၸိင်ႇၶဝ် ႁိူၼ်းလုင်းၸေႇလႃႇ ႁိူၼ်းၼၢႆးလႃႉ ႁိူၼ်းၼၢႆးလႃႉ။ ႁိူၼ်းဢၢႆႈၼွင်ႉ ႁိူၼ်းဢၢႆႈၼွင်ႉ။ ဢလူဝ်း ၽၵ်းၵုမ်ႇတႄႉ ပုင်ႇထူဝ်ႇလေႃႇ။ ၽၵ်းၵုမ်ႇ ပေႃးၶႂ်ႈၵိၼ်ၽၵ်းၵုမ်ႇတႄႉ မၼ်းလူဝ်ႇႁိုဝ်။ ၼၼ်ႉလႃႈ ပႃႇၵူၺ်ႇ ၼူၺ်ႇယဵၼ်ၶဝ် တၢင်းၵႂႃႇၶိုၼ်း မႃးထိုင်ၼူၺ်ႇယဵၼ်ၶဝ် တၢင်းႁိူၼ်း တၢင်းလူင်းႁိူၼ်း ပႃႇမျၢတ်ႈ ပုမ်ၶႂ်ႈႁၼ်တူၺ်းလူး။ ဢႃႇလူဝ်း ဢမ်ႇၽွမ်ႉႁူမ်ႈၵၼ်လႆႈ ဢမ်ႇၸွႆႈထႅမ်ၵူၼ်းမိူင်းႁဝ်းလႆႈလႄႈ မၼ်းၸင်ႇလႆႈၵိူတ်ႇၶိုၼ်ႈၸိူင်ႉၼႆၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈၶႂ်ႈႁၼ်ဝႃႈ ၵူၼ်းမိူင်းတႆးႁဝ်း ထိုင်ၶၢဝ်းယၢမ်းတီႈတေလႆႈႁဵတ်းႁႂ်ႈတပ်ႉသိုၵ်းတႆးႁဝ်းၼၼ်ႉ ႁူမ်ႇလူမ်ႈတူၺ်းထိုင်မၼ်းၵူၼ်းမိူင်းဢႃႈ ၼႃႈ။ ၵူၼ်းမိူင်းႁဝ်းၼႆႉ မၼ်းမီးတီႈပိုင်ႈၶဝ်လူး မိူဝ်ႈလဵဝ် ဝႃႈ ၸုမ်းယိပ်းၵွင်ႈၵၢင်ႇၼႆႉ ဢၼ်ႁဝ်းၵႆႉလႄႇဝူၼ်ႉၽိတ်းႁၼ် ႁဝ်းၵႆႉလႄႇဝူၼ်ႉၽိတ်း ထၢင်ႇၽိတ်းဝႃႈ ႁူဝ်ဝႃႇၽဵင်ႇပဵင်းၵၼ်ၼၼ်ႉ မၼ်းၸိုဝ်ႈမၢႆထိုင်ဝႃႈ ၵူႈၶိူဝ်းၶိူဝ်း တေလႆႈယိပ်းၵွင်ႈၵၢင်ႇသေ လႆႈယွၼ်းမိူင်းၵႂႃႇမိူင်းမႃးၼႆႉ ဢမ်ႇၸႂ်ႈလွင်ႈၽဵင်ႇပဵင်းဢၼ်တႄႉမၼ်း ၼႃႈ။ ပေႃးဝႃႈၶဝ်ၶႂ်ႈလွင်ႈၽဵင်ႇပဵင်းၼႆ သူၵေႃႈႁဵတ်းသိုၵ်း ႁဝ်းၵေႃႈႁဵတ်းသိုၵ်းၼႆ တႃႇတေၵႅတ်ႇၶႄၵူၼ်းမိူင်းၼႂ်းပိုၼ်ႉတီႈႁဝ်း ၵူႈၶိူဝ်းၶိူဝ်း လႆႈၵတ်းယဵၼ် ဢၼ်ၼၼ်ႉလွင်ႈၽဵင်ႇပဵင်းၶႃႈ။ ပၵ်းပိူင်လၵ်းမိူင်းၼႆႉ ႁူမ်ႈမၼ်းၶဵၼ်တႅမ်ႈ သူၵေႃႈလႆႈယူႇၼႂ်းၽၢႆႇတႂ်ႈပၵ်းပိူင်လၵ်းမိူင်းၼႆႉ ႁဝ်းႁဵတ်းၽိတ်းၵေႃႈ ႁဝ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းၼႆႉ လုမ်းတြႃးႁဝ်းလူဝ်ႇလႆႈတႅပ်းတတ်းပၼ် ႁဝ်းလူဝ်ႇမီးမႃး။ ပေႃးႁဵတ်းၸိူင်ႉၼၼ်မႃး ႁဝ်းယူႇၸွမ်းၵၼ်လႆႈၶႃႈ။ ဢမ်ႇၸႂ်ႈဝႃႈ ၵူႈၶိူဝ်းၶိူဝ်း လူဝ်ႇယိပ်းၵွင်ႈၵၢင်ႇ ပေႃးၼၼ်ဝႆႉ မိူၼ်ၸိူင်ႉၼင်ႇမိူင်း မိူၼ်ၸိူင်ႉၼၼ် မၼ်းၵတ်းယဵၼ်လႆႈမိူင်းၶဝ်လႃႇ။ ပေႃးဝႃႈ ဝူၼ်ႉမိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ မၢင်ၸုမ်းၼႆႉ ၶဝ်ဝႃႈ ႁဝ်းဢၢႆႈႁူဝ်ဝႃႇၽဵင်ႇပဵင်းၵၼ်ၼေႃႈ ပလွင်ၵေႃႈဢမ်ႇယႂ်ႇလိူဝ်ႁဝ်း ဝႃႉၵေႃႈဢမ်ႇယႂ်ႇလိူဝ်ႁဝ်း ၸႂ်ႈၶဝ်ဢမ်ႇယႂ်ႇလိူဝ်ႁဝ်း ၼႃႈ ႁဝ်းၵေႃႈဢမ်ႇယႂ်ႇလိူဝ်ၶဝ်။ ၵူၺ်းၵႃႈ ပေႃးဝႃႈၶဝ်မႃးၵုမ်းၵမ် ဝႃႈပေႃးဢမ်ႇႁဵတ်းၸွမ်းၶဝ် ၸွင်ႇလႆႈၶႃႈၼႆ ဢမ်ႇလႆႈ ၼႃႈ။ ၵမ်းၼႆႉ ပေႃးဝႃႈႁဝ်းၵႂႃႇၵုမ်းၵမ် ဝႃႈပေႃးၶဝ်ဢမ်ႇႁဵတ်းၸွမ်းႁဝ်း ၸွင်ႇလႆႈ ၵေႃႈဢမ်ႇလႆႈမိူၼ်ၵၼ်ၼႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၸႂ်ႈဝႃႈ လွင်ႈၽဵင်ႇပဵင်း မၼ်းတႃႇတဵၵ်းတဵင်ၵူၼ်းမိူင်း ၵူၼ်းမိူင်းႁဝ်းဝႆႉ။ ပေႃးဝႃႈလွင်ႈၽဵင်ႇပဵင်းၼႆႉ ႁဝ်းလူဝ်ႇႁူမ်ႈၵၼ်ၵိၼ်တႄႉ ပၵ်းပိူင်လၵ်းမိူင်း သူၶႂ်ႈသိုၵ်းၶႄႇဢမ်ႇၼႆ ၵူၺ်းၵႃႈ ဢမ်ႇၸႂ်ႈတႃႇယိပ်းၵွင်ႈမႃးၶိုၼ်းတိုၵ်းၵၼ်ၶိုၼ်း။ ႁဝ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၵၼ် ဢဝ်ၶွၼ်ႇၼမ်ႉလိၼ်ႁိၼ်ၽႃမိူင်းႁဝ်းၼႆႉ လဵင်ႉၼင်ႇၵၼ် ၼႃႈ။ သူၵေႃႈမီးသုၼ်ႇလႆႈဢႃႈ ႁဝ်းၵေႃႈမီးသုၼ်ႇလႆႈဢႃႈ ၼႃႈ။ ပေႃးဝႃႈႁဝ်းၶႂ်ႈလႆႈလွင်ႈၽဵင်ႇပဵင်း ႁဝ်းလူဝ်ႇလႆႈပဵၼ်ၸိူင်ႉၼၼ်။ မိူၼ်ၸိူင်ႉမိူင်းထႆးႁဝ်း ယူႇတီႈတႅင်းဢႃႈ မီးၵူၼ်းၶိူဝ်းလႂ်ၶႃႈ ၼႂ်းမိူင်းထႆးၼႆႉ တီႈဢၼ်ၵႂႃႇႁဵတ်းသိုၵ်းၼႆႉၼႃႇ ဢီႇသၢၼ်ၵေႃႈ ၵႂႃႇၼမ်ၼႃႇ၊ ယွၼ်းၵေႃႈ ၵႂႃႇၼမ်ၼႃႇၼႃႇ၊ ထႆးၵေႃႈ ၵႂႃႇၼမ်ၼႃႇ။ ၵူၺ်းၵႃႈဝႃႈ ၵူၼ်းသိုၵ်းတီႈၶဝ်ၵႂႃႇၵူႈၶိူဝ်းၶိူဝ်းၼၼ်ႉ ၶဝ်ဢမ်ႇၸႂ်ႈဝႃႈ ၵႂႃႇႁဵတ်းတႃႇဢီႇသၢၼ်ၵူၺ်း၊ ၵူၼ်းဢီႇသၢၼ်ၵႂႃႇၵေႃႈ ဢမ်ႇၸႂ်ႈဝႃႈ တႃႇဢီႇသၢၼ်ၵူၺ်း၊ မၼ်းပဵၼ်တွၼ်ႈတႃႇၸိုင်ႈမိူင်းထႆး။ ၵမ်းၼႆႉ ယွၼ်းၵႂႃႇၵေႃႈ ဢမ်ႇၸႂ်ႈတွၼ်ႈတႃႇမိူင်းယွၼ်းၶဝ်ၵူၺ်း၊ မၼ်းပဵၼ်တွၼ်ႈတႃႇမိူင်းထႆးတင်းသဵင်ႈ။ ၵမ်းၼႆႉ တႆးႁဝ်းၶႃႈၵႂႃႇ မိူၼ်ၸိူင်ႉ တႆးႁဝ်းတၢင်းမႄႈႁွင်ႈသွၼ်၊ တႆးႁဝ်းတၢင်းဝဵင်းႁႅင်၊ တႆးႁဝ်းတၢင်းၵဵင်းႁၢႆး ၵႂႃႇႁဵတ်းသိုၵ်းထႆးၼႆႉ ၼမ်ၼႃႇ။ ၵူၺ်းၵႃႈ ၶဝ်လႆႈဝႆႈထႆးဢဝ်ၼႃႇ၊ ၶဝ်ပဵၼ်ၵူၼ်းတႆး ၵူၺ်းၵႃႈ ၶဝ်လႆႈဝႆႈမိူင်းထႆး၊ ၶဝ်ၵိူတ်ႇမိူင်းထႆး ယႂ်ႇမိူင်းထႆး။ ၶဝ်ၵႂႃႇႁဵတ်းသိုၵ်းၼၼ်ႉ ၶဝ်ဢမ်ႇၸႂ်ႈဝႃႈ ၵႂႃႇႁဵတ်းတႃႇတႆးၵူၺ်း၊ ၶဝ်ႁဵတ်းပႃးတႃႇၵူႈၸၢဝ်းၶိူဝ်း ၼႂ်းမိူင်းထႆးၼႃႇ။ ယၢင်းၼႆႉၵေႃႈ ၵႂႃႇႁဵတ်းသိုၵ်းၼႆႉ ၼမ်ၼႃႇ၊ ယၢင်းၽိူၵ်ႇ ယၢင်းလႅင်ၼႃႇ၊ ဢၼ်ၶဝ်မႃးၵိူတ်ႇမိူင်းထႆး ယႂ်ႇမိူင်းထႆး မီးဝႆႈမိူင်းထႆးၼႆႉ ၶဝ်ႁဵတ်းသိုၵ်းၼမ်ၼႃႇ။ ၵူၺ်းၵႃႈ ၶဝ်ဢမ်ႇၸႂ်ႈမႃးၵႅတ်ႇၶႄ ယၢင်းၽိူၵ်ႇ ယၢင်းလႅင်ၶဝ်ၵူၺ်း၊ ၶဝ်ၵႅတ်ႇၶႄ ၵူႈၸၢဝ်းၶိူဝ်း တီႈယူႇၼႂ်းၽႅၼ်ႇလိၼ်ၸိုင်ႈထႆး 75 လၢၼ်ႉၵေႃႉၼႃႇ၊ 75 လၢၼ်ႉၵေႃႉ ၶဝ်ၵႅတ်ႇၶႄ။ လိူဝ်ၼၼ်ႉၵေႃႈ ဢၼ်ႁဝ်းလုၵ်ႉမိူင်း တၢင်ႇမိူင်းမႃးယူႇၼေႃႈ၊ မိူၼ်ၸိူင်ႉမိူင်းတႆး မိူင်းမၢၼ်ႈ မိူင်းႁူမ်ႈတုမ် တူႈတင်းသဵင်ႈ မႃးယူႇၵေႃႈ ၶဝ်ၵႅတ်ႇၶႄပႃးႁဝ်းၼႃႇ။ ဢမ်ႇပၼ်ၵူၼ်းတၢင်ႇမိူင်းမႃးလုၵ်ႉလၢမ်း၊ ဢမ်ႇပၼ်ၵူၼ်းတၢင်ႇမိူင်းမႃးပေႉၵိၼ်၊ ဢမ်ႇပၼ်ၵူၼ်းလၵ်ႉၵူၼ်းၸူၼ်မႃးၵဝ်း၊ ၶဝ်ၵႅတ်ႇၶႄပၼ်ၵူႈၵေႃႉ။ ဢၼ်ၼၼ်ႉ ၼႂ်းမိူင်းတႆးၶဝ် လွင်ႈၽဵင်ႇပဵင်းမၼ်း မၼ်းလူဝ်ႇႁဵတ်းမိူၼ်ၸိူင်ႉၼင်ႇမိူင်းထႆးၼႃႇ။ ဢမ်ႇၸႂ်ႈဝႃႈ လွင်ႈၽဵင်ႇပဵင်း ဢၼ်ႁဝ်းႁၼ်လီၸွမ်းမူတ်းၼၼ်ႉ ႁဝ်းၵေႃႈလူဝ်ႇယွၼ်းၸႄႈမိူင်းဢႃႈ ၼႃႇ၊ ႁဝ်းၵေႃႈလူဝ်ႇမီးၸုမ်းမီးၵွင်ႈၵၢင်ႇ ယွၼ်းၸႄႈမိူင်းဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ၶဝ်ယွၼ်းၸႄႈမိူင်းဢႃႈ၊ မၼ်းပဵၼ်မိူင်းတေႃႇမိူင်း ၵမ်းလိုၼ်းမႃး ၶဝ်ၵေႃႈမီးသိုၵ်း ၶဝ်ၵေႃႈလႆႈၶႅၼ်ၼႃႈတီႈ၊ ႁဝ်းၵေႃႈမီးသိုၵ်းၶႅၼ်ၼႃႈတီႈ၊ မၼ်းတေလႆႈတိုၵ်းၵၼ်ၼႃႇၶႃႈၼႃႇ။ ပေႃးပဵၼ်ၸိူင်ႉၼၼ် မိူင်းႁဝ်းဢမ်ႇၵတ်းယဵၼ်လႆႈၶႃႈ။ မိူၼ်ၸိူင်ႉယူႇလုၵ်ႈတႅင်းဢႃႈ၊ မိူင်းမၢၼ်ႈလႄႈမိူင်းထႆး ၽႂ်တိုၼ်းလႆႈလုၵ်ႉလၢမ်းၽႂ်ၼႃႇ။ ၼွၵ်ႈၼၼ်ႉ ဢမ်ႇၸႂ်ႈမိူင်းလဵဝ်ၼေႃႈ။ ပေႃးထႆးလုၵ်ႉလၢမ်းၵႂႃႇမၢၼ်ႈ မၢၼ်ႈယွပ်းဢႃႈ မၢၼ်ႈယိုဝ်းဢႃႈၼႃႇ။ မၢၼ်ႈလုၵ်ႉလၢမ်းမႃးထိုင်ထႆးၵေႃႈ ထႆးယိုဝ်းဢႃႈၼႃႇ ပေႃးပဵၼ်သိုၵ်း။ ၵမ်းၼႆႉ ၵႂႃႇတၢင်းၵမ်ႇပူးၶျႃးၼႃႇ၊ ၵမ်ႇပူးၶျႃးလၢမ်းမႃးၵေႃႈ ထႆးၵေႃႈယိုဝ်းဢႃႈ၊ လႆႈထႆးလၢမ်းၵႂႃႇၵေႃႈ ၵမ်ႇပူးၶျႃးၵေႃႈယိုဝ်းဢႃႈ။ ၼၼ်ႉပဵၼ်မိူင်းတေႃႇမိူင်းဝႆႉလႃႈ။ ဝၼ်းမိူဝ်းၼႃႈ မိူင်းတႆးၵေႃႈ ဢၼ်ၼႆႉပဵၼ်မိူင်းပလွင်ဢႃႈ၊ တပ်ႉသိုၵ်းတႆးၵေႃႈယူႇဝႆႉ တပ်ႉသိုၵ်းပလွင်ၵေႃႈယူႇဝႆႉ၊ ၵမ်းလိုၼ်းမႃး ပလွင်လႄႈတႆး တေလႆႈယိုဝ်းၵၼ်ၼႃႇ။ ယွၼ်ႉပိူဝ်ႈႁဝ်းႁၼ်လီၸွမ်း ဢၼ်တီႈၶဝ်ၸႅၵ်ႇထႅၵ်ႇၽႄၸိုင်ႈမိူင်းႁဝ်းဢႃႈ။ တၢင်းၼၼ်ႉ ၼႂ်းမိူင်းႁဝ်းလဵၵ်ႉလဵၵ်ႉ ႁဝ်းႁၼ်လီၸွမ်းၶဝ်ၼၼ်ႉ ဢၼ်ၼၼ်ႉဢမ်ႇၸႂ်ႈၼႃႇ။ ၵမ်းၼႆႉ မိူၼ်ၸိူင်ႉႁဝ်းဝႃႈ မိူင်းမၢၼ်ႈမိူင်းတႆးၼႆႉ မၢၼ်ႈမႃးၸူးႁဝ်း ႁဝ်းဢမ်ႇၸၢင်ႈယိုဝ်းမၢၼ်ႈ။ ယွၼ်ႉပိူဝ်ႈႁဝ်းဢမ်ႇမီးၶႅင်ႈယိုဝ်းမၼ်းလူး။ မၼ်းတႄႉ မၼ်းလၢတ်ႈဝႃႈ ပေႃးႁဝ်းၶဝ်ႈၵႂႃႇၼႂ်းၼႃႈတီႈမၼ်းၼႆႉ ႁဝ်းယင်းဢမ်ႇႁတ်းသႂ်ႇၶူဝ်းသိုၵ်းၶဝ်ဢိတ်းပွၵ်ႈဢေႃႈ ၸႂ်ႈၶႃႈၼႄႇ။ ၶူဝ်းၶဵဝ်ၵႂႃႇၵေႃႈလီ ၶူဝ်းလၢႆးၵႂႃႇၵေႃႈလီ ပေႃးၵႂႃႇၸုမ်းမၢၼ်ႈ ၼေႇပျီႇတေႃႇ ယၢင်ႇၵုင်ႇၼႆႉ တိုၼ်းဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းဢိတ်းပွၵ်ႈၶႃႈၼႃႇ။ ယွၼ်ႉပိူဝ်ႈၶဝ်လူတ်းၸၼ်ႉႁဝ်းပႅတ်ႈယဝ်ႉၼႃႇ ၼႃႇ။ ၶဝ် သူၼႆႉပဵၼ်သိုၵ်းၵူၼ်းထိူၼ်ႇၵူၺ်း၊ ပေႃးသူၶဝ်ႈမႃးၼႂ်းမိူင်းၼႆႉ သူတေလႆႈသႂ်ႇသိူဝ်ႈၶူဝ်းၵူၼ်းႁိူၼ်းၵူၺ်း သိူဝ်ႈၶူဝ်းၵူၼ်းမိူင်းၵူၺ်း။ ၶဝ်ႁဵတ်းၼႆၶႃႈလူး။ မီးသိုၵ်းၸုမ်းလႂ်ၶႃႈ ၵႂႃႇၸူးမၢၼ်ႈၼႆႉလႄႈ သႂ်ႇတႃႈသိုၵ်းၼမ်ႉမီးၵေႃႈ ၵႂႃႇတဵမ်တုမ်ၼႆႉ မီးတီႈလႂ်။ မီးၶႃႈ ပေႃးၵႂႃႇၼႂ်းမိူင်းယႂ်ႇမိူင်းလူင်ၼႃႇ မၼ်းၵေႃႈတေလႆႈသႂ်ႇ ပိူၼ်ႈတႆးၵေႃႈ သႂ်ႇသိူဝ်ႈၶူဝ်းတႆးၼႆ၊ ပလွင်ၵေႃႈ သႂ်ႇသိူဝ်ႈၶူဝ်းပလွင်၊ ဝႃႉၵေႃႈ သႂ်ႇသိူဝ်ႈၶူဝ်းဝႃႉၼႆ မႃးၵေႃႈ မၼ်းသႂ်ႇသိူဝ်ႈၶူဝ်းသိုၵ်းမႃးၶႃႈ။ ၼၼ်ႉမၼ်းလူတ်းၸၼ်ႉႁဝ်းၶႃႈၼႃႇ။ ဝႃႈၵေႃႈ ၼႂ်းမိူင်းႁဝ်းၶႃႈၼႆႉ ပေႃးမၼ်းမီးသိုၵ်းၸုမ်းၵဝ်ၸုမ်းမႂ်း ၶိူဝ်းၵဝ်ၶိူဝ်းမႂ်းၼႆ တီႈၼႆႈၼႃႈတီႈၶၢင်ၼႆႉ သိုၵ်းတႆးၵႂႃႇၵေႃႈ ၶၢင်ၵေႃႈတေယိုဝ်းလူး၊ ၶဝ်ပၼ်ၶဝ်မႃးတင်ႈတပ်ႉသိုၵ်းၼႂ်းမိူင်းႁဝ်းၼႃႇ။ ၼႃႇ ပေႃးၶဝ်မီးတပ်ႉသိုၵ်းၵေႃႈ ပွင်ႇဝႃႈပဵၼ်မိူင်းၶွင်ၶဝ်ဢႃႈ ၼႃႇ။ ပေႃးႁဝ်းဢမ်ႇမီးတပ်ႉသိုၵ်းၵႅတ်ႇၶႄလႆႈၶိုၼ်းၵေႃႈ ၶဝ်ဢဝ်ၼႃႇ။ ဢၼ်ၼၼ်ႉ ႁဝ်းတိုၼ်းတေလႆႈတိုၵ်းၵၼ်ပဵၼ်ၽူႈၶဵၼ်ၼႃႇ၊ မိူင်းႁဝ်းဢမ်ႇၵတ်းယဵၼ်လႆႈၼႃႇ။ တီႈၼႆႈၼႃႈတီႈဝႃႉၼႆႉ သိုၵ်းတႆးၶဝ်ၵေႃႈဢမ်ႇလႆႈၼႃႇ၊ ပေႃးၶဝ်ၵႂႃႇ ၶဝ်ၵေႃႈယိုဝ်းႁဝ်း။ မၼ်းပဵၼ်ၸိူင်ႉၼၼ်။ တႄႇဝႃႈ မိူင်းလၢႆလၢႆမိူင်းၼႃႇ ပိူၼ်ႈပၼ်ႁႂ်ႈမီးၸုမ်းယိပ်းၵွင်ႈၵၢင်ႇ ၸွတ်ႇဝၢၼ်ႈတဵမ်မိူင်း ၸိူင်ႉမိူင်းတႆးႁဝ်း။ ယွၼ်ႉပိူဝ်ႈသင်လႄႈ မိူင်းတႆးလႆႈပဵၼ်ၸိူင်ႉၼၼ်။ ဢွၼ်တၢင်းသုတ်းတႄႉ ပဵၼ်မၢၼ်ႈႁဵတ်းပဵၼ်ၶႃႈ။ မၢၼ်ႈၼႆႉ လူဝ်ႇတိုၵ်းတႆး၊ မၢၼ်ႈသမ်ႉ ႁႅင်းမၼ်းပဵင်းပေႃး တႃႇတေဢဝ်တႆးလူင်းလႆႈ။ မၼ်းၸင်ႇလႆႈပၼ်လၢႆမူႇလၢႆၸုမ်းၼႆႉ ယိပ်းၵွင်ႈၵၢင်ႇၶိုၼ်ႈမႃး။ ပေႃးယိပ်းၵွင်ႈၵၢင်ႇၶိုၼ်ႈမႃးၼႆ မၢၼ်ႈၵေႃႈ ၸႅၵ်ႇၽႄၼႃႈလိၼ်၊ ဢၼ်ၼႆႉပဵၼ်ၼႃႈတီႈၸုမ်းၼၼ်ႉ ၼႃႈတီႈသိုၵ်းၶိူဝ်းၼၼ်ႉ။ ၵမ်းၼႆႉ ႁဝ်းၼင်ႇၵၼ်ၶိုၼ်းတိုၵ်းၵၼ်၊ ႁဝ်းဢမ်ႇတၼ်းလႆႈၵႂႃႇတိုၵ်းမၢၼ်ႈၼႃႇ၊ ႁဝ်းဢမ်ႇတၼ်းလႆႈၵႂႃႇတိုၵ်းမၢၼ်ႈ။ မၢၼ်ႈၼႆႉ ပွႆႇႁဝ်းၼင်ႇၵၼ်မၢင်ၵၼ်ၵူၺ်း။ ႁဝ်းယူႇလူဝ်ႇတႄႉ မိူၼ်ၸိူင်ႉၼင်ႇ ယူႇတူႇလႄႇ တႄႉ ၶဝ်မႃးယူႇမိူင်းသၢတ်ႇမိူင်းတူၼ် ပုင်ႇမၢၵ်ႇၶႅမ်ၼႃးၵွင်းမူးၼႆႉ ဢဝ်မႃးမိူဝ်ႈလႂ် မႃးမိူဝ်ႈပၢၼ်ၶုၼ်သႃႇၼႆႉၶႃႈၼႃႇ။ ၼႃႇ ၵမ်းၼႆႉ ၶိင်ႇယိုၼ်းၼၼ်ႉ ႁၼ်ဝႃႈ ၶုၼ်သႃႇၼႆႉ ႁႅင်းယႂ်ႇၼႃႇ ဝၼ်းမိူဝ်းၼႃႈၼႆႉ ပေႃးဝႃႈဢမ်ႇဢဝ်သိုၵ်းၸၢဝ်းၶိူဝ်းၼႆႉ ၶိုၼ်ႈမႃးၼႆႉ တႃႇတေၶိုၼ်းမၢင်ၶုၼ်သႃႇၼႆႉ ယၢပ်ႇဢႃႈ။ ၵမ်းလိုၼ်းမႃး ၶုၼ်သႃႇၼႆႉ ဢမ်ႇၸၢင်ႈၵႂႃႇယိုဝ်းမၢၼ်ႈၼေႃႈ၊ ၵႂႃႇလႆႈၵုမ်ႇယိုဝ်းဝႃႉၵူၺ်းၼႃႇ၊ ဝႃႉၵေႃႈ ဢမ်ႇၸၢင်ႈၵႂႃႇယိုဝ်းမၢၼ်ႈ၊ ၵေႃႈဝႃႉၵေႃႈ လႆႈယိုဝ်းတႆးၵူၺ်း။ ႁဵတ်းဢၼ်ၼႆႉ တိုၵ်းၵၼ်မႃးလႄႈၼႆႉၼႃႇ ယွၼ်ႉပိူဝ်ႈ မၢၼ်ႈၼႆႉ မၼ်းၶႂ်ႈလႆႈမိူင်းႁဝ်းလႄႈ မၼ်းႁဵတ်းၸိူင်ႉၼႆၶႃႈလူး။ ၵမ်းၼႆႉ ပေႃးဝႃႈမီးသိုၵ်းၶိူဝ်းၵဝ်ၶိူဝ်းမႂ်း ၶိူဝ်းၵဝ်ၶိူဝ်းမႂ်းၼႆ မိူင်းလုၵ်ႈၼၼ်ႉ ၸွင်ႇၵတ်းယဵၼ်လႆႈၶႃႈ၊ ဢမ်ႇၵတ်းယဵၼ်။ ၸွင်ႇလႆႈဝႃႈ ၵမ်ႈၼမ်ၼမ်ၼႆႉ ပိူၼ်ႈၶႂ်ႈပၼ်မီးသိုၵ်းၼႂ်းမိူင်းၼႆႉ လၢႆၸုမ်းၼႃႇ။ ပေႃးမီးၵေႃႈ ပဵၼ်သိုၵ်းလူင်ပွင်ၸိုင်ႈ ပဵၼ်ၸုမ်းလဵဝ်ၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မိူင်းၼႆႉၵတ်းယဵၼ်ၼႃႇ။ မိူၼ်ၸိူင်ႉမိူင်းထႆးၼႆႉ မိူင်းထႆးၼႆႉ မီးသိုၵ်းသွင်ၸုမ်း၊ သွင်ၸုမ်းၸိူင်ႉႁိုဝ်လႃႇၼႆ ၸုမ်း PRN ၼၼ်ႉ မၼ်းၶႂ်ႈလႆႈသၢမ်ၸႄႈတွၼ်ႈ တင်းၸၢၼ်းၵူၺ်း ၼႃႇ သၢမ်ၸႄႈတွၼ်ႈတၢင်းၸၢၼ်းၼႃႇ ၶဝ်ဝႃႈ သၢမ်ၸင်ႇဝၢတ်ႇၶျၢႆးလႅၼ်ၽၢၵ်ႈတႂ်ႈၼႃႇ။ ႁႅင်းသိုၵ်းၶဝ်ၼႆႉ မီးမွၵ်ႈ 1,500 ဢၼ်ၼၼ်ႉ ၶဝ်တေႃႇသူႈမႃးၼႆႉ ၶၢဝ်းတၢင်းလၢႆသိပ်းပီ ၶဝ်ဢမ်ႇလႆႈသေပွၵ်ႈၶႃႈ၊ ၶဝ်ဢမ်ႇပူၼ်ႉလႆႈ သၢမ်ၸင်ႇဝၢတ်ႇၶျၢႆးလႅၼ်ၽၢၵ်ႈတႂ်ႈမႃးပွၵ်ႈ။ ယွၼ်ႉပိူဝ်ႈထႆးၼႆႉ ဢဝ်ႁႅင်းသိုၵ်းယၼ်ဝႆႉတင်းမူတ်းမူတ်းဢႃႈ ၸင်ႇၶဝ်ႈမႃးတၢင်းၼႆႉၼႃႇ။ ၵမ်းလိုၼ်းမႃး ထႆးၼႆႉ ဢဝ်သင်ၶဝ်ႈလိၵ်ႈလႃႇၼႆ ဢဝ်ပိင်ႇၺႃႇၼႆႉ ၶဝ်ႈၵႂႃႇသွၼ်၊ ဢဝ်လိၵ်ႈလၢႆးၶဝ်ႈၵႂႃႇသွၼ်၊ ဢဝ်ၵူၼ်းၶဝ် ၶဝ်ႈၵႂႃႇၽႄဝႆႉ ၽႄဝႆႉ ၽႄဝႆႉၼႆ။ ၵမ်းလိုၼ်းမႃး ၵူၼ်းၶိူဝ်းမႃးလႃႇ ယူႇဢၼ်ၶႂ်ႈၸႅၵ်ႇထႅၵ်ႇၽေၽႅၼ်ႇလိၼ်ၸိူဝ်းၼၼ်ႉၵေႃႈ ဢမ်ႇႁၼ်လီၸွမ်းပီႇဢႃႇဢႅၼ်ႇၼေႃႈ။ ဢွၼ်ၵၼ်မႃးႁၼ်လီ ပေႃးယူႇၸွမ်းထႆးၵေႃႈ ၵတ်းယဵၼ်ၼေႃႈ လူးၼႆႉ။ ႁဝ်းတေၶႂ်ႈလႆႈသင်လႃႇ ၽႅၼ်ႇလိၼ်ဢၼ်ဢီးဢွတ်းဢွတ်းၵူၺ်း၊ ႁဝ်းလူဝ်ႇလႆႈၵႂႃႇလႆႈၵူႈတီႈ ၼႂ်းမိူင်းထႆးၼႆႉ 77 ၸႄႈတွၼ်ႈၼႆႉ ၶဝ်ၵေႃႈႁၼ်ၸိူင်ႉၼၼ် လုၵ်ႈဢွၼ်ႇၶဝ်မႃး ဢွၼ်ၵၼ်လၢတ်ႈၵႂၢမ်းထႆး ဢွၼ်ၵၼ်ၸႂ်ႉၽိင်ႈငႄႈၽိင်ႈထုင်းထႆးၼႃႇ။ ၶဝ်ပဵၼ်မုသလိမ်ႇဢိူဝ်ႈ ၸႂ်ႈဢိူဝ်ႈ။ ၵူၺ်းၵႃႈဝႃႈ ပိုၼ်ႉတီႈၼၼ်ႉတႄႉ တႄႉတႄႉမၼ်းတႄႉ မၼ်းပဵၼ်ၶွင်မုသလိမ်ႇၶဝ်ဢႃႈ၊ မၼ်းပဵၼ်ၶွင်မႃႇလယူႇၶဝ်ၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉၼႆ ထႆးလႆႈဢုပ်ႉပိူင်ႇၶႃႈၼႃႇ၊ ၶဝ်ၵေႃႈတေလႆႈႁဵတ်းၸွမ်းထႆးၶႃႈ။ ဝႃႈထႆးၼႆႉ ဢဝ်လွၵ်းလၢႆးၵႅမ်ႈသႂ်ႇၶဝ်ၼႃႇ။ ၶဝ်ၼႆႉ ဢဝ်လၢႆးၵႅမ်ႈမၢင်ၵူၼ်းထႆး မၢင်ထႆး မၢင်ပႃးမုၼ်ၸဝ်ႈ မၢင်ပႃးၵူၼ်းမိူင်း မၢင်ပႃးၵူၼ်းသိုၵ်း။ ၵမ်းလိုၼ်းမႃး ၽႂ်ပဵၼ်ၽၢႆႇပေႉၶႃႈ။ လူင်ပွင်ၸိုင်ႈထႆးၶဝ် ပဵၼ်ၽၢႆႇပေႉၶိုၼ်းၵူၺ်း။ ယွၼ်ႉပိူဝ်ႈ ပိူၼ်ႈႁၼ်လီလွၵ်းလၢႆးႁဵတ်းသၢင်ႈၶွင် ပိူၼ်ႈႁၼ်လီလွၵ်းလၢႆးႁဵတ်းသၢင်ႈၶွင် PRN ၶဝ်ၼႃႇ။ ၵမ်းလိုၼ်းမႃး ဝႃႈဝၼ်းမိူဝ်ႈၼႆႉၼႆ ၶဝ်ၵေႃႈမီးႁႅင်းၶႃႈ။ ၶဝ်ၵေႃႈမီးႁႅင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ မိူင်းႁဝ်းၶႃႈၼႆႉၼႆ ႁဝ်းလူဝ်ႇပဵၼ်ၸိူင်ႉၼင်ႇ ပေႃးပဵၼ်မိူၼ်ၼင်ႇမိူင်းၶႄႇၵေႃႈလႆႈ၊ မိူင်းၶႄႇၼႆႉ တေမီးၸုမ်းယိပ်းၵွင်ႈၵၢင်ႇၸုမ်းၶွင်ၶဝ်ၵေႃႈၼႃႇ၊ ဢၼ်ၼၼ်ႉပဵၼ်ဢူၺ်းၵူးၼႃႇ ယူႇတၢင်းၸိင်းၸဵင်းၼႆႉ ၸိင်းၸဵင်းဢူၺ်းၵူးၶဝ်ၼၼ်ႉၼေႃႈ။ တီႈၼၼ်ႈၼႃႇၼႆ ၶဝ်လုၵ်ႉၶိုၼ်ႈတေႃႇသူႈၶႄႇ ၵူၺ်းၵႃႈ ၶႄႇၼႆႉ တႃႇပၼ်ၶဝ် ၼင်ႇႁိုဝ်ၶဝ်တေဢမ်ႇယိပ်းၵွင်ႈၵၢင်ႇမႃးလႆႈ မႃးလႆႈၼႆႉ။ မိူဝ်ႈလဵဝ်ၼႆႉ ဢူၺ်းၵူးၼႆႉ သုၼ်ႇ မၢင်သုၼ်ႇၼႆႉ ၶႂ်ႈႁူမ်ႈပႅတ်ႈၶႄႇ ဢမ်ႇၶႂ်ႈလႆႈ ဢမ်ႇၶႂ်ႈၸႅၵ်ႇထႅၵ်ႇၽေၽႅၼ်ႇလိၼ်ၼေႃႈ၊ ၶႂ်ႈယူႇႁူမ်ႈႁွမ်းၵၼ်တင်းၶႄႇၵူၺ်း။ တေႃႇသူႈတၢၼ်ႇႁိုဝ်ၵေႃႈ ယွၼ်ႉပိူဝ်ႈၶႄႇၼႆႉ ဢမ်ႇပၼ်ႁႅင်းတႃႇတေလုၵ်ႉၽိုၼ်ႉၼႃႇ၊ ၶႄႇၼႆႉ ဢမ်ႇပၼ်ႁႅင်းတွၼ်ႈတႃႇတေယိပ်းၵွင်ႈၵၢင်ႇၼႃႇ၊ တႃႇႁႂ်ႈမိူင်းၶႄႇပေႃးတေၵတ်းယဵၼ်ၼႃႇ။ ၼင်ႇဝႃႈမိူင်းပိူၼ်ႈ ပိူၼ်ႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မိူင်းတႆးသမ်ႉဝႃႈ ၵူႈၸၢဝ်းၶိူဝ်း လူဝ်ႇမီးလွင်ႈၽဵင်ႇပဵင်း လူဝ်ႇမီးသိုၵ်းဢႃႈ။ ၸႂ်ႈ သိုၵ်းၵၼ်ဝႃႈၼၼ် သင်ၸိူဝ်ႉဝႃႈ ၸုမ်းလႂ်ၶိုၼ်ႈမႃးၵေႃႈယဝ်ႉ ပဵၼ်သိုၵ်းမိူင်းတႆးၵူၺ်း၊ တေဢမ်ႇလႆႈဝႃႈသိုၵ်းၶိူဝ်းၶဝ်ၶိုၼ်ႈမႃး။ ပေႃးဝႃႈ ဝႃႉၶႅၼ်ႇဢဝ်ဝႃႉယိပ်းၵေႃႈလႆႈ၊ တႆးၶႅၼ်ႇဢဝ်တႆးယိပ်းၵေႃႈလႆႈၼႃႇ၊ မႅင်ႇၸၼ်ႉၵၼ်ၼႆ မႅင်ႇၼႃႈတီႈၵၼ်ၼႆ ယိပ်းၵႂႃႇ။ ပေႃးႁဵတ်းၸိူင်ႉၼၼ်လႆႈ မိူင်းႁဝ်းၵတ်းယဵၼ်လႆႈ။ ပေႃးတိုၵ်းဢၼ်ႁဝ်းလူဝ်ႇတိုၵ်းၼႆႉ ႁဝ်းလူဝ်ႇတိုၵ်းၽူႈၶဵၼ်ႁဝ်းၵူၺ်းၼႃႇ။ ဢမ်ႇၸႂ်ႈဝႃႈ ဝႃႉၶိုၼ်ႈမႃးတိုၵ်းတႆးဢႃႈ၊ ပလွင်ၶိုၼ်ႈမႃးတိုၵ်းတႆးဢႃႈ၊ ပဢူဝ်းၶိုၼ်ႈမႃးတိုၵ်းတႆးဢႃႈၼႃႇ။ ၵမ်းလိုၼ်းမႃး တႆးတင်ႈတပ်ႉသိုၵ်းမႃး တႆးတေႃႇတႆးတိုၵ်းၵၼ်ၼႆႉ ၸွင်ႇမၼ်းတေၵတ်းယဵၼ်လႆႈၶႃႈ ဝၢၼ်ႈမိူင်းႁဝ်း။ ဢမ်ႇမီးဝၼ်းတေၵတ်းယဵၼ်လႆႈၼႃႇ။ တႃႇမၼ်းတေၵတ်းယဵၼ်လႆႈၼၼ်ႉ သိုၵ်းတႆးဢၼ်ဝႃႈၼၼ်ႉ ပေႃးဢမ်ႇၶႂ်ႈတၢင်ႇမူႇတၢင်ႇၸုမ်းၶိုၼ်ႈမႃး တႆးတေလႆႈႁိုဝ် တႆးတေလႆႈမီးတပ်ႉသိုၵ်းဢၼ်မီးႁႅင်းဢႃႈ။ ပေႃးမီးႁႅင်းၼႆ ဢၼ်ႁူၺ်းလႆႈ ႁဝ်းတေႁူၺ်းဢဝ်၊ ႁူၺ်းဢမ်ႇလႆႈၼႆ တေတိုၵ်းဢဝ်ၼႃႇ။ မၼ်းတေလႆႈပဵၼ်ၸိူင်ႉၼၼ်ၼႃႇ။ ပေႃးႁူၺ်းလႆႈၼႆ ၶဝ်ၵေႃႈလႆႈလီ ႁဝ်းၵေႃႈလႆႈလီဢႃႈၼႃႇ။ ပေႃးဝႃႈၶဝ်ၶိုၼ်ႈမႃး ၶဝ်မီးၼမ်ႉၵတ်ႉ ၶဝ်ႁဵတ်းသိုၵ်းၵၼ်ၼႆ ဢဝ်ၶဝ်ပဵၼ်ၸွမ်ပွင်သိုၵ်းၵေႃႈလႆႈ၊ ဢဝ်ၶဝ်ပဵၼ်ၸၼ်ႉၸဝ်ႈသိုၵ်းၵေႃႈလႆႈ၊ ဢဝ်ၶဝ်ပဵၼ်ၸၼ်ႉၶုၼ်သိုၵ်းၶုၼ်ႁၢၼ်ၵေႃႈလႆႈၼႃႇ။ မႅင်ႇၼႃႈတီႈၵၼ်ႁႂ်ႈၼႆ ဢမ်ႇၸႂ်ႈဝႃႈ သိုၵ်းပလွင်ၼႆႉ တေလႆႈၵႅတ်ႇၶႄၶိူဝ်းပလွင်ၵေႃႈဢမ်ႇၸႂ်ႈ၊ သိုၵ်းတႆးတေလႆႈၵႅတ်ႇၶႄၶိူဝ်းတႆးၵေႃႈဢမ်ႇၸႂ်ႈ၊ တေလႆႈၵႅတ်ႇၶႄၵူႈၸၢဝ်းၶိူဝ်းတီႈယူႇၼႂ်းမိူင်းတႆးၼႃႇ။ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ မိူဝ်ႈလဵဝ်ၼႆႉ တႆးႁဵတ်းလႆႈၶႃႈ ၸိူင်ႉၼၼ် ႁဵတ်းလႆႈ၊ ယႃႇပေဝႃႈၵႅတ်ႇၶႄၵူႈၸၢဝ်းၶိူဝ်းၼႂ်းမိူင်းတႆးလႃႈ၊ ၵႅတ်ႇၶႄပၼ်တႆးႁဝ်းၶႃႈ။ ၶူဝ်းလၢႆးၵႂႃႇယူႇဝႆႉၵေႃႈ ၶူဝ်းလၢႆးပႆႇၵႅတ်ႇၶႄလႆႈ၊ ၶူဝ်းၶဵဝ်ယူႇဝႆႉၵေႃႈ ၶူဝ်းၶဵဝ်ပႆႇၵႅတ်ႇၶႄလႆႈၶႃႈၼႃႇ။ ယွၼ်ႉပိူဝ်ႈမၢၼ်ႈၼႆႉ ႁဵတ်းႁႂ်ႈမိူင်းၼႆႉသုၵ်ႉသၵ်ႉၼႆႉ ငဝ်ႈမၼ်းၼႆႉပဵၼ်မၢၼ်ႈၼႃႇ။ ဢၼ်ႁဵတ်းႁႂ်ႈၵူႈၸၢဝ်းၶိူဝ်း ၽႂ်ၽႂ်ၵေႃႈၶႂ်ႈယိပ်းၵွင်ႈၼႃႇ၊ မၢၼ်ႈႁဵတ်းပဵၼ်ၼႃႇ။ ပေႃးဝႃႈသူဢမ်ႇမီးၵွင်ႈ ႁဝ်းဢမ်ႇဢုပ်ႇၸွမ်းၼႃႇ။ မိူၼ်ၸိူင်ႉၼင်ႇ TNLA ၶဝ်ၼႆႉ မိူဝ်ႈၸဝ်ႉဝႃႈ ပေႃးသူၶႂ်ႈ တႄႉတႄႉၼႆႉ TNLA ၵူဝ်းၵၢင်ႉ AA သၢမ်ၸုမ်းၼႆႉ ၶႂ်ႈလူင်းလၢႆးမိုဝ်း NCA ၶႂ်ႈဢုပ်ႇၸွမ်းၶၵ်ႉၵၢၼ်မိူင်း မိူင်းႁူမ်ႈတုမ်တူႉၼႃႇ။ ၶဝ်ၼႆႉယွၼ်းဢုပ်ႇၸွမ်းဢႃႈ။ မၢၼ်ႈဝႃႈႁိုဝ်တင်းၶဝ်လႃႇၼႆ မၢၼ်ႈဝႃႈ သူၼႆႉ သူတိုၵ်ႉတေၸႃႉၵေႃႇတင်ႈမႃးၵူၺ်း၊ ပေႃးသူၶႂ်ႈမႃးဢုပ်ႇၵၢၼ်မိူင်းၵေႃႈ ဝၢင်းၵွင်ႈသူၵေႃႈႁဵတ်း၊ ပေႃးသူဢမ်ႇၶႂ်ႈဝၢင်းၵွင်ႈၵေႃႈ ႁဵတ်းပျီႇတူႉၸိတ်ႉဢႃႈ။ မၢၼ်ႈဝႃႈၼႆ။ ပျီႇတူႉၸိတ်ႉၼႆႉ ႁဵတ်းႁိုဝ်လႃႇ၊ ပျီႇတူႉၸိတ်ႉၼႆႉ ပဵၼ်ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၼႃႇၶႃႈလူး ပျီႇတူႉၸိတ်ႉၼႃႇ။ ငိုၼ်းလိူၼ်ၵေႃႈ ထုၵ်ႇၵိၼ်တီႈသိုၵ်းမၢၼ်ႈ၊ ၵွင်ႈၵၢင်ႇၵေႃႈ သိုၵ်းမၢၼ်ႈဢဝ်ၵွင်ႈယွၵ်ႇၵွင်ႈယႅၵ်ႇမႃးပၼ်ၼႆႉၼႃႇ ပျီႇတူႉၸိတ်ႉ။ ၶဝ်ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ၶဝ်သုၼ်ႇၼိုင်ႈၼႆႉ ၶဝ်လႆႈသၢင်ႈၶွၼ်ႇမၼ်းမႃးၼႃႇ။ ႁဵတ်းလႄႈ ၸွင်ႇၵေႃႈလႆႈတိုၵ်းၵၼ်ၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဝၢၼ်ႈႁႆးလႄႈ တိုၵ်းၵၼ်တင်းသိုၵ်းမၢၼ်ႈၼႆႉၵေႃႈ တႄႉတႄႉမႃးၼႆႉ ဝၢၼ်ႈႁႆးလႄႈ သိုၵ်းမၢၼ်ႈၼႆႉ ၶဝ်ဢဝ်ငမ်းယဵၼ်ၸွမ်းၵၼ်မႃးၼႆႉ ၶၢဝ်းတၢင်း 20-30 ပီဢႃႈၼႃႇ။ ၶဝ်လႆႈတိုၵ်းၵၼ်ၶိုၼ်းၼၼ်ႉၵေႃႈ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၢၼ်ႈဝႃႈတင်းၶဝ်ဝႃႈ ႁႂ်ႈသူဝၢင်းၵွင်ႈႁဵတ်းပျီႇတူႉၸိတ်ႉဢႃႈ ပျီႇတူႉၸိတ်ႉ။ ၵူၺ်းၵႃႈ ၸဝ်ႈပၢင်ႇၾႃႉၼႆႉ ဢမ်ႇယွမ်းႁႂ်ႈလုၵ်ႉၶိုၼ်ႈတိုၵ်းၶႃႈၼႃႇ။ ပဵၼ်ၸိူင်ႉၼၼ် ၸုမ်းလႂ်ၵေႃႈယဝ်ႉ ပေႃးၸႂ်ႁဵတ်းပျီႇတူႉၸိတ်ႉ မၼ်းလုၵ်ႉၶိုၼ်ႈတိုၵ်းလႆႈ။ မိူၼ်ၸိူင်ႉ RCSS ပေႃးမၢၼ်ႈၸႂ်ႉမၼ်းႁဵတ်းပျီႇတူႉၸိတ်ႉ မၼ်းၵေႃႈတိုၵ်းဢဝ်ဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းဢမ်ႇယွမ်းႁပ်ႉၼႃႇ၊ မၢၼ်ႈၵေႃႈဢမ်ႇႁတ်းၸႂ်ႉမၼ်း။ ဢုပ်ႇၵၼ်ငမ်းယဵၼ်ၼႃႇ၊ သူၵေႃႈမီးၵွင်ႈ ႁဝ်းၵေႃႈမီးၵွင်ႈ၊ ၵူၺ်းၵႃႈ ႁဝ်းဢမ်ႇတိုၵ်းၵၼ်၊ ပေႃးလႆႈၵႂႃႇလႂ်ၵေႃႈ ပွင်ႇလႅင်းၵၼ်မွၵ်ႈၵႃႈၼၼ်ႉ ၼႃႇ တင်း RCSS လႄႈ တင်းသိုၵ်းမၢၼ်ႈၼႃႇ ၼႃႇ ဢမ်ႇၸႂ်ႈဝႃႈ ၶဝ်ပဵၼ်ဢၼ်လဵဝ်ၵၼ်၊ ၵူၺ်းၵႃႈဝႃႈ ၶဝ်မီးၶေႃႈတူၵ်းလူင်းၵၼ် ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ဝႃႈ မိူဝ်ႈၵူႈပွၵ်ႈၼႆႉ RCSS လႄႈ တင်း SSPP ၵေႃႈ ဢမ်ႇၸႂ်ႈတိုၵ်းၵၼ်ၵႂႃႇၶႃႈလူး၊ မၼ်းမႃးတိုၵ်းၵၼ်ၵေႃႈ ဝၢႆးလင်ၼႆႉ မႃးတိုၵ်းၵၼ်ၼႆႉ ယွၼ်ႉဝႃႈ ၵေႃႉၼိုင်ႈလူင်းလၢႆးမိုဝ်း NCA ၼေႃႈ၊ ၵေႃႉၼိုင်ႈသမ်ႉဢမ်ႇလူင်း ၵေႃႉၼိုင်ႈသမ်ႉယူႇၸွမ်း UNFC ၼႃႇ၊ ၵေႃႉၼိုင်ႈသမ်ႉလူင်းလၢႆးမိုဝ်း လုၵ်ႈၸုမ်း NCA 10 ၸုမ်းၼႃႇ။ ၵမ်းလိုၼ်းမႃးလႄႈ ၶိုၼ်းတိုၵ်းၵၼ်ၼႃႇ။ မိူဝ်ႈလဵဝ်ၼႆႉ UNFC ၵေႃႈမီးဢႃႇ ၼႃႇ ပဵၼ်မႃး FPNCC ထႅင်ႈၸုမ်းၵေႃႈ ယူႇၼႂ်းၼမ်း လုၵ်ႈၸုမ်း NCA ၼႃႇ လူင်းလၢႆးမိုဝ်း။ မိူဝ်ႈလဵဝ်ၼႆႉ မၼ်းပႆႇတိုၵ်းၵၼ်ၵေႃႈၼႃႇ၊ မိူဝ်ႈလဵဝ်ၼႆႉ မၼ်းယဵၼ်ၵႂႃႇ လွင်ႈတိုၵ်းၵၼ်။ ယွၼ်ႉပိူဝ်ႈသင်လႄႈ မၼ်းယဵၼ်ၵႂႃႇၼႆ ယွၼ်ႉပိူဝ်ႈငဝ်းလၢႆးၵူႈၽၢႆႇၽၢႆႇ ပီႇမႃး မိူၼ်ၸိူင်ႉၶဝ်ဝႃႈ ပေႃးလႆႈသိုပ်ႇတိုၵ်းၵၼ်ၵေႃႈ သိုၵ်းတႆးတင်းသွင်ၽၢႆႇ ဢမ်ႇယူႇလႆႈ၊ ၵူၼ်းမိူင်းတႆးၼႆႉ ၶႅၼ်းၼႃႇၼႃႇ။ ပေႃးသိုၵ်းတႆးဢမ်ႇယူႇလႆႈ ၵူၼ်းမိူင်းၼႆႉ ၶႅၼ်းဢမ်ႇယူႇလႆႈဢိတ်းဢွၼ်ႇၼေႃႈ။ တႄႇဝႃႈ ယွၼ်ႉပိူဝ်ႈငဝ်းလၢႆးၵူႈၽၢႆႇၽၢႆႇၼၼ်ႉၼႃႇ ပေႃးဝႃႈႁဝ်းပွင်ႇၸႂ်ငဝ်းလၢႆးၵၢၼ်မိူင်းလီလီၼႆ မိူင်းတႆး ပေႃးႁဝ်းၶႂ်ႈတိုၵ်ႉႁွင်ႉၸိုဝ်ႈမိူင်းတႆးယူႇၵူႈပိုၼ်ႉတီႈၼၼ်ႉ သိုၵ်းတႆးတေလႆႈမီးၸုမ်းလဵဝ်ဝႆႉ။ ၵမ်းၼႆႉ သိုၵ်းၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးၼၼ်ႉ တေလႆႈႁူမ်ႈၵၼ်တင်းတပ်ႉသိုၵ်းတႆးၵူၺ်း။ ပေႃးဝႃႈၶဝ်တိုၵ်းသိုၵ်းမၢၼ်ႈၵေႃႈ ႁဝ်းလူဝ်ႇၸွႆႈဢႃႈ၊ ႁဝ်းတိုၵ်းသိုၵ်းမၢၼ်ႈၵေႃႈ ၶဝ်လူဝ်ႇၸွႆႈႁဝ်းဢႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်။ ဝၼ်းမိူဝ်ႈလဵဝ်ၼႆႉ ပွႆႇၶဝ်တိုၵ်းၵေႃႈ ႁဝ်းဢမ်ႇၵႂႃႇၸွႆႈသင်ၶႂ်မဵဝ်းၶဝ်လူး။ ပေႃးၶဝ်လႆႈမႃး ၶဝ်ၵေႃႈဝႃႈပဵၼ်ၶွင်ၶဝ်ဢႃႈ။ ပေႃးၶဝ်ဢဝ်လႆႈၼၼ်ႉၼႆ ၶဝ်ဢမ်ႇၸႂ်ႈဝႃႈတေဢဝ် ဝၢၼ်ႈသွင်ဝၢၼ်ႈ ဝဵင်းသွင်ဝဵင်းၼႆ။ သိုၵ်းၶဝ်ထိုင်တီႈလႂ် ၶဝ်တေမၵ်းမၼ်ႈတီႈၼၼ်ႈပဵၼ်မိူင်းၶဝ်ၵႂႃႇ။ ၵမ်းၼႆႉ ၶဝ်ဢဝ်မိူင်းၵေႃႈဢမ်ႇၸႂ်ႈ၊ ၶဝ်ဢဝ်ၶူဝ်းၶွၼ်ႇ ၼမ်ႉလိၼ်ႁိၼ်ၽႃမိူင်းႁဝ်း လႄႈ ၵူၼ်းၵူႈၵေႃႉ ယူႇသဝ်းၼႂ်းပိုၼ်ႉတီႈၼၼ်ႉ တေလႆႈသၢင်ႈၶွၼ်ႇ တေလႆႈႁဵတ်းသိုၵ်းၼႃႇ။ ၶဝ်ဢမ်ႇၸႂ်ႈဝႃႈတေဢဝ် ႁဝ်းတေဢဝ်ဝဵင်းသွင်ဝဵင်း ဢမ်ႇၸႂ်ႈၶႃႈၼႃႇ။ သိုၵ်းၶဝ်ထိုင်လႄႈ ၶဝ်တေ ပေႃးႁဵတ်းၸိူင်ႉၼၼ်မႃးၼႆ တီႈၼႂ်းလႅၼ်လိၼ်မိူင်းပလွင်ၼႆ သိုၵ်းတႆးၵႂႃႇတေႃႇတေလႆႈ ဢမ်ႇလႆႈ။ တေႃႇႁႂ်ႈၼႂ်းပိုၼ်ႉတီႈၼၼ်ႉ ပဵၼ်မိူင်းတႆး ပဵၼ်ၸၢဝ်းၶိူဝ်းတႆးယူႇဝႆႉသေတႃႉ ပေႃးတႆးၵႂႃႇၼႆ ၽိတ်းဢႃႈ။ မိူၼ်ၸိူင်ႉမိူင်းၶၢင်ဢႃႈ၊ ၸိုဝ်ႈမၼ်းမိူင်းၶၢင်ဢႃႈ၊ ၵူၼ်းၶိူဝ်းတႆးၼႆႉ ယူႇၼႂ်းမိူင်းၶၢင်ၼႆႉ ၼမ်ၼႃႇ။ ၸၢမ်းသေသိုၵ်းတႆးၶဝ်ႈၵႂႃႇၵေႃႈလႆႈဢႃႈ၊ သိုၵ်းၶၢင်ၶဝ်ယိုဝ်းပႅတ်ႈၵမ်းလဵဝ်ဢႃႈၼႃႇ။ တီႈၼႂ်းမိူင်းယၢင်း ဢဝ်သိုၵ်းတႆးၶဝ်ႈၵႂႃႇၵေႃႈလႆႈ၊ ယၢင်းၶဝ်ၵေႃႈယိုဝ်းပႅတ်ႈႁဝ်းၵမ်းလဵဝ်ဢႃႈ။ တီႈၼႂ်းသိုၵ်းဝႃႉၼႆႉ တႆးဢဝ်သိုၵ်းတႆးၶဝ်ႈၵႂႃႇၵေႃႈလႆႈ၊ ပေႃးဢမ်ႇလႆႈဢဝ်ၶႂၢင်ႉၶဝ် ၶဝ်ၵေႃႈယိုဝ်းပႅတ်ႈၵမ်းလဵဝ်။ မၼ်းပဵၼ်ၸိူင်ႉၼၼ်ပႅတ်ႈယဝ်ႉၼႃႇ။ ယွၼ်ႉပိူဝ်ႈ ၼႂ်းမိူင်းတႆးၼႆႉ ႁဝ်းဢမ်ႇၵႂႃႇလႆႈၼႆ ယွၼ်ႉပိူဝ်ႈသင်ဢႃႈ။ ယွၼ်ႉပိူဝ်ႈႁဝ်းပၼ်ႁႅင်းဝႃႈ ႁဝ်းလူဝ်ႇမီးလွင်ႈၽဵင်ႇပဵင်းၵၼ်ၼႃႇ၊ ၶဝ်ၵေႃႈမီးၵွင်ႈၵၢင်ႇ ႁဝ်းၵေႃႈမီးၵွင်ႈၵၢင်ႇဢႃႈ။ ၸႂ်ႈၵမ်းၼႆႉ ၵွင်ႈၵၢင်ႇၼၼ်ႉ မၼ်းပဵၼ်တွၼ်ႈတႃႇၵႅတ်ႇၶႄတူဝ်ၵေႃႈတူဝ်မႂ်းၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၼႃႇၽႂ်ၶႃႈ၊ ၼႃႇၵူၼ်းမိူင်းႁဝ်း ၼႃႇၸိူဝ်ႉၸၢတ်ႈႁဝ်း ၼႃႇၽႅၼ်ႇလိၼ်ႁဝ်းၶႃႈၼႃႇ။ ၸင်ႇလႆႈဝႃႈ မိူင်းတႆးၼၼ်ႉ ပေႃးႁဝ်းပွင်ႇၸႂ်လီလီၼႆ ၸႂ်ႈတႄႉၸႂ်ႈယဝ်ႉ ႁဝ်းလူဝ်ႇၽွမ်ႉၵၼ်ၵူႈၸၢဝ်းၶိူဝ်းၵူၺ်း။ ၵႃႈဝႃႈ တႃႇတေၽွမ်ႉၵၼ်မႃးလႆႈၼၼ်ႉ ပေႃးတႆးယင်းတိုၵ်ႉဝႃႈ ဢၢႆႈဝႃႈၸီႇ ဢီႇဝႃႈၽဝ်ႇၼၼ်ႉတႄႉ တိုၼ်းမီးဝၼ်း တႃႇတေႁဵတ်းႁႂ်ႈၵူၼ်းမိူင်းတႆးၽွမ်ႉၵၼ်လႆႈ ဢမ်ႇပဵၼ်လႆႈၶႃႈ။ ပိူၼ်ႈမႃးသေႃႇသူၼ်းၵူၼ်းမိူင်းႁဝ်း ယုၵ်ႉသုၵ်ႉသၵ်ႉၵၼ်မူတ်းဢႃႈၼႃႇ။ မိူၼ်ၸိူင်ႉၼင်ႇ မၢၼ်ႈတေႃႇမၢၼ်ႈၵၼ် မၢင်ၵၼ်ၼႆႉ သူၸဝ်ႈတူၺ်းၶႃႈလႄႈ။ မိူင်းမၢၼ်ႈၼႆႉ မီးၸၢဝ်းၶိူဝ်းမၢၼ်ႈတီႈလႂ် လႆႈယူႇလီၵတ်းယဵၼ်ဢဝ်လႃႇ မိူဝ်ႈလဵဝ် လိူဝ်သေယၢင်ႇၵုင်ႇ ၼေႇပျီႇတေႃႇၶဝ်။ ၵူႈပွၵ်ႈတႄႉ မၢၼ်ႈၼႆႉ ယူႇတီႈလႂ် လႆႈယူႇၵတ်းယဵၼ်မူတ်းၼႃႇ။ ယူႇၼႂ်းမိူင်းၶၢင် ၽႂ်ၵေႃႈဢမ်ႇႁဵတ်းသင်တင်းၶဝ်၊ ယူႇၼႂ်းမိူင်းတႆး ၽႂ်ၵေႃႈဢမ်ႇႁဵတ်းသင်တင်းၶဝ်၊ ယူႇၼႂ်းမိူင်းၶၢင် သျၢင်း ယၢင်း မွၼ်း ဢမ်ႇမီးၽႂ်ႁဵတ်းသင်တင်းၶဝ် ၸၢဝ်းၶိူဝ်းမၢၼ်ႈၼႃႇ ၼႃႇ။ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းမၢၼ်ႈၼႆႉ ယူႇတီႈလႂ်ၵေႃႈ ဢမ်ႇၵတ်းယဵၼ်ၼႃႇ လူးၶဝ်ၼႃႇ။ ဢၼ်မီးၵတ်းယဵၼ် မီးယၢင်ႇၵုင်ႇ ၼေႇပျီႇတေႃႇ မီးသၢမ်တီႈၵူၺ်းဝႃႈ ဢၼ်ၵတ်းယဵၼ်တႄႉတႄႉ၊ တီႈလဵဝ်ၼၼ်ႉ ၵတ်းယဵၼ်လႆႈ။ ယွၼ်ႉပိူဝ်ႈသင်ၼႃႇ၊ ယွၼ်ႉပိူဝ်ႈမၢၼ်ႈၽၢႆႇၼိုင်ႈၼႆႉ ဢဝ်ဢႃႇၼႃႇၼႆႉ တဵၵ်းထႅင်ႈမၢၼ်ႈၽၢႆႇၼိုင်ႈႁႅင်းၼႃႇ။ မၢၼ်ႈထႅင်ႈၽၢႆႇၼိုင်ႈသမ်ႉ ယွမ်းႁပ်ႉလႆႈ လႆႈၵႂႃႇႁူမ်ႈလၢႆမူႇလၢႆၸုမ်းလၢႆၸၢဝ်းၶိူဝ်းလႄႈ ၶိုၼ်းလုၵ်ႉၶိုၼ်ႈတိုၵ်း မၢၼ်ႈလူင်ပွင်ၸိုင်ႈၼႃႇ။ ဢၢႆႈဢမ်ႇလၵ်ႉလီၼႆႉ လၢတ်ႈလၢႆလၢႆ မႂ်းသမ်ႉႁႂ်ႈၵဝ်ႁဵတ်းသင်လႃႇၼႃႇ။ မႂ်းဢမ်ႇၶႂ်ႈထွမ်ႇ မႂ်းပိၵ်ႉတႃမႂ်းႁေ ဢိုတ်းႁူမႂ်းႁေ ၵေႃႈၵႂႃႇလႆႈလူး ၼႆၼႆႉၼႃႇ။ ဢၼ်ၼၼ်ႉၼႆႉ ၵူၼ်းၸိူဝ်းၼၼ်ႉၼႃႇ မၼ်းပဵၼ်ၵူၼ်းပၢႆးဝူၼ်ႉဢၼ်ၸၼ်ႉတႅမ်ႇၼႃႇ ပၢႆးဝူၼ်ႉၸၼ်ႉတႅမ်ႇ။ မိူၼ်ၸိူင်ႉၶႃႈႁဝ်းၼႃႇ ပဵၵ်ႉသမ်ႉဝႃႈ ႁဝ်းလၢတ်ႈဢွၵ်ႇမႃး ၶၢဝ်းတၢင်းလၢႆပီၵေႃႈယဝ်ႉ ၵူၼ်းၵေႃႉၼႆႉၵေႃႈ ၵႂႃႇတူၺ်းမၼ်းၵေႃႈ ဢမ်ႇၵျိူၵ်ႈမၼ်း ၶႃႈတိုၼ်းၵႂႃႇတႅမ်ႈသင်သေမဵဝ်း။ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ပေႃးႁၼ်ဝႃႈမၼ်းလီၵေႃႈ တႅမ်ႈပၼ်တၢင်းႁၼ်ထိုင်ပၼ် ပၼ်ႁႅင်းၸႂ်ၼႃႇ။ ပေႃးမၼ်းဝႃႈ ႁဝ်းၵႂႃႇတူၺ်း ဢမ်ႇလႆႈၸႂ်ၼႆၵေႃႈ ဢွၵ်ႇၵႂႃႇဝႆႉႁႂ်ႈလႆႈၼၼ်ႉၵေႃႈ ဢၼ်ၼႆႉပိူၼ်ႈႁွင်ႉၵူၼ်းမီးတၢင်းဝူၼ်ႉ ၵူၼ်းမီးပၢႆးႁူႉၼႃႇ။ ဢမ်ႇဢဝ်ၶေႃႈၵႂၢမ်းၸဝ်ႈၵဝ်ႇ ဢၼ်ၸၼ်ႉတႅမ်ႇၼၼ်ႉၵေႃႈ ဝႃႈတင်းၽႂ်ၼႃႇ။ တိုၼ်းဢမ်ႇၵႂႃႇဝႃႈၽႂ် ၵူၼ်းၵေႃႉလႂ်ၼႃႇ။ မိူၼ်ၸိူင်ႉဝႃႈ ၼႂ်းသူဝ်ႇသျႄႇမီႇတီႇယႃႇၼႆႉ မၼ်းပဵၼ်သုၼ်ႇလွတ်ႈလႅဝ်း ႁင်းၽႂ်ႁင်းမၼ်းၼေႃႈ။ မိုဝ်းထိုဝ်ၶႃႈ ၶႃႈၶႂ်ႈသင်ၵေႃႈလႆႈၼႃႇ ၶႃႈၶႂ်ႈလၢတ်ႈသင်ၵေႃႈလႆႈ ၵူၺ်းၵႃႈ တေဢမ်ႇလႆႈလၢတ်ႈႁႂ်ႈမၼ်း တုမ်ႉတိူဝ်ႉတေႃႇၸိူဝ်ႉၶိူဝ်းႁဝ်းၼႃႇ။ မိုဝ်းထိုဝ်သူၸဝ်ႈၼႃႇ ၸိူဝ်းဢၼ်ၶဝ်ႈမႃးပွင်ႉမႃးလႃႇၸိူဝ်းၼၼ်ႉ သူၶႂ်ႈတႅမ်ႈမၼ်းၵေႃႈတႅမ်ႈဢႃႈ ၵူၺ်းၵႃႈ သူယႃႇပေတႅမ်ႈလၢတ်ႈပိူၼ်ႈၼႃႇ။ ပေႃးဝႃႈသူၵႂႃႇတူၺ်း တိၵ်ႉတွၵ်ႉ ၶျွင်ႈၼၼ်ႉ မၼ်းၶႅမ်ႉ မၼ်းလႆႈၸႂ် လၢႆးလၢတ်ႈလၢႆးႁဵတ်း ယႃႇပေၵႂႃႇတူၺ်း ပူၼ်ႉၵႂႃႇထႅင်ႈ လိူၼ်ႈတူၺ်းတၢင်ႇၶျွင်ႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၸိူင်ႉၼႆ ပိူၼ်ႈပဵၼ်ၵူၼ်းဝႃႈ မီးတၢင်းႁူႉပၢႆးဝူၼ်ႉၼႃႇ။ ၵူၼ်းမီးတၢင်းႁူႉပၢႆးဝူၼ်ႉၼၼ်ႉ မၼ်းမီးၶၢဝ်းယၢမ်းၵႂႃႇတႅမ်ႈႁႂ်ႈလၢပ်ႈၽႂ်ၼႃႇ။ ပေႃးဝႃႈမၼ်းၵျိူၵ်ႈၼႆၵေႃႈ မၼ်းတိုၼ်းၵႂႃႇတူၺ်းဝႃႈ ပေႃးဝႃႈမၼ်းႁူႉဝႃႈ မၼ်းပဵၼ်ၽွၼ်းလီတႃႇမၼ်းၼႃႇ မၼ်းၵေႃႈဢမ်ႇၵႂႃႇတူၺ်းယဝ်ႉဢႃႈၼႃႇ။ ဢမ်ႇၸႂ်ႈဝႃႈ မႃးၼင်ႈႁႂ်ႈ မႃးလိူၼ်ႈတူၺ်းႁႂ်ႈ သမ်ႉၼင်ႈပႂ်ႉတူၺ်းပိူၼ်ႈ ၼင်ႈပႂ်ႉထွမ်ႇပိူၼ်ႈၼေႃႈ။ လၢတ်ႈလၢတ်ႈလၢတ်ႈ ဢမ်ႇလႆႈသင် လၢတ်ႈယဝ်ႉပွင်ႇသင် လၢတ်ႈယဝ်ႉလႆႈသင်မႃး။ ၵူၼ်းၸိူဝ်းၼႆႉပဵၼ်ၵူၼ်း ၼိုင်ႈ တွင်းၵႂၢမ်းၶဝ်ဝႆႉၼႃႇ ၵူၼ်းၵေႃႉၼၼ်ႉ မၼ်းတိုၼ်းၶိုၼ်ႈယႂ်ႇၼႃႇ ဢွၼ်ႁူဝ်ပိူၼ်ႈၵေႃႈတိုၼ်းလႆႈ ၸွမ်းလင်ပိူၼ်ႈၵေႃႈတိုၼ်းပဵၼ် တႃႇတေပူၵ်းပွင်ၼႃႈႁိူၼ်းၶိုၼ်ႈယႂ်ႇၵေႃႈမီးၼႆႉ ၵူၼ်းၸိူဝ်းၼႆႉ လူဝ်ႇလႆႈပွင်ႇၸႂ်ၶႃႈၼႃႇ။ ၵူၼ်းတီႈမၼ်းမီးပၢႆးဝူၼ်ႉၼၼ်ႉၼႆႉ မၼ်းတေႁဵတ်းႁႂ်ႈမၼ်းၶိုၼ်ႈယႂ်ႇၼႃႇ။ တီႈသုတ်းမၼ်းၼႆႉ ၵႂႃႇတူၺ်းပိူၼ်ႈၼႆႉ ဢမ်ႇၵျိူၵ်ႈႁႂ်ႈၵူၼ်းၵေႃႉၼၼ်ႉႁႄႉ ယႃႇပေၵႂႃႇလႃႇ။ ပေႃးႁဝ်းၵႂႃႇလႃႇပုပ်ႉ ပေႃးမၼ်းလႃႇႁဝ်းမႃးၶိုၼ်း လူးၸွင်ႇႁဝ်းၽိတ်းၸႂ် ၽိတ်းၸႂ်ဢႃႈ။ ႁဝ်းၵႂႃႇလႃႇမၼ်းၵေႃႈ မၼ်းၽိတ်းၸႂ်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်မၼ်းတေဢမ်ႇၽိတ်းၸႂ် ႁဝ်းၵေႃႈတေဢမ်ႇၽိတ်းၸႂ် ဢမ်ႇလူဝ်ႇၵႂႃႇလႃႇမၼ်း။ ဢမ်ႇၶႂ်ႈတူၺ်းၵေႃႈ ပူၼ်ႉၵႂႃႇႁႄႉ ပၢၵ်ႈပႅတ်ႈႁႄႉ။ ၶျွင်ႈတိၵ်ႉတွၵ်ႉၼႆႉ မီးပဵၼ်လၢႆလၢၼ်ႉလၢၼ်ႉ မီးပဵၼ်လၢႆသႅၼ်လၢႆလၢၼ်ႉၼႃႇ။ ၵႂႃႇတူၺ်းၶျွင်ႈတိၵ်ႉတွၵ်ႉ ၽႂ်ၵေႃႈလႆႈ၊ တူၺ်းၶျွင်ႈၾဵတ်ႉသ်ပုၵ်ႉၵေႃႈလႆႈ၊ ယူႇထုပ်ႉၵေႃႈလႆႈၼႃႇ၊ ထဝိတ်ႉတိူဝ်ႇၵေႃႈလႆႈ မီးၵူႈမဵဝ်းၼႃႇ။ ဢမ်ႇၸႂ်ႈဝႃႈ ၵႂႃႇၼင်ႈႁႄႉ ဢမ်ႇလႆႈသင်ဢႃႈ လၢတ်ႈလၢႆလၢႆၵူၺ်း မႂ်းဢမ်ႇႁႂ်ႈၵဝ်ႁဵတ်းသင်လႃႇၼႃႇ။ ၵူႈဝၼ်းၼႆႉၵေႃႈ ၵေႃႈလၢတ်ႈလၢႆလၢႆၵူၺ်း ၸွင်ႇမႂ်းဢမ်ႇလႆႈသဵင်ႈငိုၼ်းၸွမ်း။ ဢၼ်ၼၼ်ႉ ၶႂ်ႈၽၢၵ်ႇဝႆႉၼၼ်ႉၵေႃႈၼႃႇ ပိူဝ်ႈမႂ်းမီးၶၢဝ်းယၢမ်းမႃးတႅမ်ႈ ဝႃႈတၢင်းပိူၼ်ႈ ပိူဝ်ႈမႂ်းမီးၶၢဝ်းယၢမ်းဝႃႈ မၼ်းပဵၼ်ၽွၼ်းလီၼႃႇ။ မႂ်းဢဝ်ၶၢဝ်းယၢမ်းၼၼ်ႉ ၵႂႃႇသၢင်ႈၸၢတ်ႈပၢၼ်မႂ်း ႁႂ်ႈမၼ်းလီၶိုၼ်ႈၵွၼ်ႇ။ ဢဝ်ၶၢဝ်းယၢမ်းၼၼ်ႉ ၵႂႃႇပူၵ်းပွင်ၼႃႈႁိူၼ်းတႃယေးမႂ်းၵွၼ်ႇ။ ဢဝ်ၶၢဝ်းယၢမ်းၸိူဝ်းၼၼ်ႉ ၵႂႃႇပူၵ်းပွင် ၽဝၸၢတ်ႈပၢၼ်ၸဝ်ႈၵဝ်ႇၵွၼ်ႇ တေလီတီႈသုတ်းယဝ်ႉၼႃႇ။ ပေႃးဝႃႈၶဝ်လၢတ်ႈၼႆႉ မၼ်းပဵၼ်ၽွၼ်းလီ မၼ်းမီးၽႂ်မႃးၼင်ႈထွမ်ႇမႃးပၼ်ႁႅင်းၶႃႈလူးၼႃႇ။ ဢမ်ႇၸႂ်ႈဝႃႈ ၶႃႈလၢတ်ႈၵႂႃႇယဝ်ႉ ၵူၼ်းၵူႈၵေႃႉတေၶိုၼ်ႈယႂ်ႇမႂ်ႇသုင် ယွၼ်ႉပိူဝ်ႈၶႃႈ ၶႃႈၵေႃႈဢမ်ႇႁဵတ်းလႆႈၼႃႇ။ ၵူၺ်းၵႃႈ ပိူဝ်ႈၶဝ်ဝူၼ်ႉ ႁဵတ်းသၢင်ႈၵႂႃႇၼၼ်ႉ ပဵၼ်ၼမ်ႉၵတ်ႉၶွင်ၶဝ်ၵူၺ်းၼႃႇ။ ဢမ်ႇၸႂ်ႈဝႃႈ ၶႃႈမႃးၼင်ႈလၢတ်ႈႁႂ်ႈၵူၼ်းၵူႈၵေႃႉ တေလႆႈၶိုၼ်ႈယႂ်ႇမႂ်ႇသုင် ယွၼ်ႉပိူဝ်ႈၶႃႈၼႃႇ။ မၼ်း ပိူဝ်ႈၶႃႈႁဵတ်းလႆႈ ၶႃႈၵေႃႈယိၼ်းလီႁဵတ်းဢႃႈၼႃႇ။ ၵူၺ်းၵႃႈ ၶႃႈႁူႉဝႃႈ မၼ်းပဵၼ်လႆႈငဝ်ႈၼႃႇ။ ဢၼ်ၶႃႈမႃးလၢတ်ႈၼႆႉ ၶႃႈလၢတ်ႈလႆႈလွင်ႈ ၶႃႈလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၶႃႈၼႃႇ။ ပေႃးဝႃႈ ဢမ်ႇၵဵဝ်ႇၵၢၼ်ဝၢၼ်ႈၵၢၼ်မိူင်းဢႃႈ ၵႂႃႇၼင်ႈႁႄႉ ဢဝ်မိုဝ်းၸီးၵူၼ်ႈမိူဝ်းလဵၼ်ႈၵေႃႈ ဢမ်ႇမီးၽႂ်ဝႃႈသင်ဢႃႈၼႃႇ။ ဢၼ်ၼႆႉ ၽၢၵ်ႇပၼ်ဢိတ်းၼိုင်ႈၼႃႇ။ ၶႃႈလႆႈၶႃႈ ႁႂ်ႈၶႃႈလႃႇဝၼ်းတၢင်း ၶႃႈၵေႃႈဢမ်ႇလႃႇဢဝ် ပေႃးမႃးလႃႇၶႃႈ ၶႃႈဢမ်ႇယွမ်းၼႃႇ ယွမ်းႁႃႉ။ ႁဝ်းၼႆႉ ဢမ်ႇၸႂ်ႈရႁၼ်းတႃႇၶႃႈလူးၼႃႇ။ ႁဝ်းၼႆႉ မၼ်းတိုၵ်ႉမီး လေႃးၽ မႃႇၼ တေႃးသ တိုၵ်ႉမီးယူႇၼႃႇ။ ၵူၺ်းၵႃႈ ႁဝ်း လေႃးၽႁဝ်းၼၼ်ႉ ထုၵ်ႇလီလႆႈဝႆႉၸိူင်ႉႁိုဝ်၊ မႃႇၼႁဝ်းၼၼ်ႉ ထုၵ်ႇလီဝႆႉၶၢဝ်းယၢမ်းလႂ်၊ တေႃးသႁဝ်းၼၼ်ႉ ထုၵ်ႇလီဝႆႉဢွၵ်ႇမိူဝ်ႈလႂ်ၼႆၼၼ်ႉ ႁဝ်းမေႃၸႅၵ်ႇၽႄၶၢဝ်းယၢမ်းမၼ်းၵႂႃႇ ႁဝ်းၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼႆႉ ၶႃႈၶႂ်ႈၽၢၵ်ႇထိုင်ဝႃႈ ၵူၼ်းၸိူဝ်းဢၼ်ၵႆႉၵႂႃႇႁႃလႃႇပိူၼ်ႈၼၼ်ႉ ဢၼ်ၵႂႃႇႁႃဝႃႈ ဢမ်ႇၵျိူၵ်ႈပိူၼ်ႈၼႆ ၵႂႃႇႁႃတႅမ်ႈလႃႇပိူၼ်ႈၼၼ်ႉ မႂ်းဢဝ်ၶၢဝ်းယၢမ်းမႂ်းၼၼ်ႉ ၵႂႃႇပူၵ်းပွင်ၽဝမႂ်း ႁႂ်ႈၶိုၼ်ႈယႂ်ႇ။ မႂ်းဝူၼ်ႉတွၼ်ႈတႃႇတေႁႃငိုၼ်းႁႃတွင်းမႂ်း မိူဝ်ႈၽုၵ်ႈၼၼ်ႉ တေပဵၼ်ၽွၼ်းလီတႃႇမႂ်းတႄႉတႄႉ။ ဢၼ်ၼၼ်ႉ ၶႃႈၽၢၵ်ႇပၼ် ဢၼ်ဝႃႈလၢတ်ႈလၢႆလၢႆ ဢမ်ႇႁဵတ်းသင်လႆႈဝႃႈၼၼ်ၼႃႇ။ သမ်ႉတေႁႂ်ႈႁဵတ်းသင်လႃႇ ၵူႈဝၼ်းၼႆႉ ႁဝ်းၵေႃႈလၢတ်ႈဢၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ဢမ်ႇဢၢၼ်းႁဵတ်း မီးယိူင်းဢၢၼ်းတႃႇတေႁဵတ်းၼႃႇ။ ယဝ်ႉၵေႃႈ ယၢမ်ႈႁဵတ်းမႃးၵေႃႈမီးယူႇၼႃႇ။ ယဝ်ႉၵေႃႈ တိုၵ်ႉတေၶတ်းၸႂ်ႁဵတ်းၵေႃႈမီးယူႇ ၼႂ်းဢူၵ်းမႂ်ႇၸႂ်ၼႆႉ တိုၼ်းပႆႇပႅတ်ႈၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆႉၼႃႇ။ ပေႃးပႆႇတၢႆပႅတ်ႈမႃးၼႆၼႃႇ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၶႃႈလၢတ်ႈၼၼ်ႉ ဢမ်ႇၸႂ်ႈဝႃႈ ဢၼ်ၶႃႈတွပ်ႇၼၼ်ႉ ဢမ်ႇၸႂ်ႈဝႃႈ ၶႃႈၸႂ်လမ်ၵေႃႈၼႃႇ။ ၶႃႈၶႂ်ႈႁႂ်ႈႁူႉဝႃႈ ၵူၼ်းၵေႃႉတေႁဵတ်းႁႂ်ႈ ၽဝၸၢတ်ႈပၢၼ်ၸဝ်ႈၵဝ်ႇၶိုၼ်ႈယႂ်ႇၼၼ်ႉၼႃႇ မၼ်းမီးၶၢဝ်းယၢမ်းၵႂႃႇဝႃႈတၢင်းၽႂ်ၼႃႇ၊ မၼ်းမီးၶၢဝ်းယၢမ်းၵႂႃႇလႃႇတႅမ်ႈလႃႇၽႂ်ၼႃႇ။ ပေႃးမၼ်းၵဵဝ်ႇၵပ်းမၼ်း မွမ်ႇတူၺ်းၼႃႇ ပိူၼ်ႈႁွင်ႉၵူၼ်းမီးတၢင်းႁူႉ ၵႂႃႇတူၺ်းလႄႈ။ မၢင်ၵေႃႉၼႆႉ ၶဝ်ၶတ်းၸႂ်ႁဵတ်း ၶဝ်ႁဵတ်းႁင်းၵူၺ်းၶဝ်ဢႃႈ ဝႃႇသၼႃႇၶဝ်ၼႃႇ ၼႃႇ။ ႁဝ်းဢမ်ႇပၼ်ႁႅင်းလႆႈ ႁဝ်းဢမ်ႇၵျိူၵ်ႈလႆႈ ဢမ်ႇၶႂ်ႈတူၺ်းၼႆ ႁဝ်းသမ်ႉတေၵႂႃႇ ၽႂ်ၵေႃႈဢမ်ႇၸႂ်ႈတဵၵ်းတဵင်ႁဝ်းတူၺ်းၶႃႈလူး၊ ၽႂ်ၵေႃႈဢမ်ႇၸႂ်ႈမႃးဝီႇတႃႁဝ်းတူၺ်းၶႃႈလူး၊ ၽႂ်ၵေႃႈဢမ်ႇၸႂ်ႈမႃးၸၼ်ႁူဝ်ထွမ်ႇၶႃႈလူး၊ ၽႂ်ၵေႃႈဢမ်ႇၸႂ်ႈမႃးလၢင်ႉဢွၵ်းဢေႃ ႁႂ်ႈဝူၼ်ႉၸွမ်းၶႃႈလူး။ ၸႂ်ႈၶႃႈၼႆႉ ႁဝ်းလူဝ်ႇမေႃၸႅၵ်ႇၽေဢႃႈ။ ႁဝ်းလၢတ်ႈၼႆႉ မၼ်းပဵၼ်လွင်ႈၶွင်ႁဝ်းဢႃႈၼႃႇ။ ႁဝ်းလၢတ်ႈၼႆႉ မၼ်းတွၼ်ႈတႃႇၶိူဝ်းႁဝ်းဢႃႈ တွၼ်ႈတႃႇၵူၼ်းမိူင်းႁဝ်းဢႃႈၼႃႇ။ ပဵၵ်ႉသမ်ႉဝႃႈ ႁဝ်းလၢတ်ႈၼႆႉ ဢမ်ႇၸႂ်ႈႁဵတ်းႁႂ်ႈၵူၼ်းမိူင်းၶိုၼ်ႈယႂ်ႇလႆႈသေတႃႉၵေႃႈ တိုၼ်းဢမ်ႇႁဵတ်းႁႂ်ႈၵူၼ်းၶိူဝ်းႁဝ်းတူၵ်းတႅမ်ႇလႆႈ ဢၼ်ၶႃႈလၢတ်ႈၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ယွၼ်းတွပ်ႇပၼ်ၼိတ်ႉၼိုင်ႈၵူၺ်းၶႃႈၼေႃႈ။ ၶႃႈဢမ်ႇလႆႈၸႂ်လမ်ႁင်းၵဝ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ငဝ်းလၢႆးၵၢၼ်မိူင်း မိူင်းတႆးႁဝ်းၶႃႈၼၼ်ႉၼႆႉ ဢၼ်တႃႇတေၵႄႈပၼ်ႁႃပၼ်ၸိူဝ်ႉၶိူဝ်းႁဝ်းလႆႈၼၼ်ႉ မၼ်းမီးတပ်ႉသိုၵ်းႁဝ်းၵူၺ်းၼႃႇ။ ပေႃးဝႃႈတပ်ႉသိုၵ်းႁဝ်းဢမ်ႇႁူႉၵၢၼ်မိူင်း လပ်းႁူလပ်းတႃ လပ်းႁူလပ်းတႃ သိုပ်ႇႁဵတ်းၵႂႃႇ မိူၼ်ၸိူင်ႉၼင်ႇၵႃႈပူၼ်ႉမႃး ဝႃႈၼႆၸိုင် ၶိူဝ်းတႆးႁဝ်းၼႆႉၵွႆဢႃႈ။ တေႃႇႁႂ်ႈၵူၼ်းၶိူဝ်းတႆးၼႆႉ မီးပိင်ႇၺႃႇတၢၼ်ႇႁိုဝ်ၵေႃႈ မၼ်းတေႃႇသူႈပိူၼ်ႈလႆႈၼႃႇ။ တေႃႇႁႂ်ႈသႃႇသၼႃႇသင်ႇၶႃႇၶဝ်ၸဝ်ႈၼႆႉ ႁုင်ႈႁိူင်းတၢၼ်ႇႁိုဝ်ၵေႃႈယဝ်ႉ မိူင်းႁဝ်းဢမ်ႇၵတ်းယဵၼ်လႆႈ။ တႃႇတေႁဵတ်းႁႂ်ႈမိူင်းႁဝ်းၵတ်းယဵၼ်လႆႈၼၼ်ႉ ၵူၼ်းႁဵတ်းၵၢၼ်မိူင်းႁဝ်း ၵူၼ်းႁဵတ်းၵၢၼ်သိုၵ်းႁဝ်းၼႆႉ တိုၼ်းလူဝ်ႇလႆႈမီးတၢင်းႁူႉ တၢင်းၵၢၼ်မိူင်းၵၢၼ်သိုၵ်းၵႂႃႇလႄႈ တေႃႇသူႈၼႃႇ။ ဢၼ်လႂ်တေတုမ်ႉတိူဝ်ႉၶိူဝ်းၸဝ်ႈၵဝ်ႇ ဢၼ်လႂ်တေတုမ်ႉတိူဝ်ႉဝၢၼ်ႈမိူင်းၸဝ်ႈၵဝ်ႇ ဢမ်ႇၸႂ်ႈဝႃႈတုမ်ႉတိူဝ်ႉၼႃႈႁိူၼ်းၸဝ်ႈၵဝ်ႇၶႃႈၼႃႇ တုမ်ႉတိူဝ်ႉၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇၼႃႇ လူဝ်ႇလႆႈႁႃလွၵ်းလၢႆးဝႄႈမၼ်းၼႃႇ လူဝ်ႇႁႃလွၵ်းလၢႆးၵႅတ်ႇၶႄႁႄႉၵင်ႈမၼ်းၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းၶႃႈလႄႈ မိူင်းလႂ်ၶိုၼ်ႈယႂ်ႇၼႆ ဢၼ်ပဵၼ်ၵူၼ်းႁဵတ်းၵၢၼ်မိူင်းၵၢၼ်သိုၵ်းတင်းလၢႆၸိူဝ်းၼႆႉ ၶဝ်ၵေႃႈၶႂ်ႈယူႇမိူင်းၶိုၼ်ႈယႂ်ႇလၢႆလၢႆ ၵႂႃႇတူၺ်းၶႃႈလႄႈ။ မိူၼ်ၸိူင်ႉလုၵ်ႈလၢၼ်ၸဝ်ႈပၢင်ၾႃႉ ႁိူၼ်းမၼ်းဝၢၼ်ႈႁႆးၼႆႉၼွၼ်းၼႃႇ တိုၼ်းမီးဢႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇပၢင်သၢင်းဝႃႈ မိူင်းလႃးၵတ်းယဵၼ်ၼႆ ၶဝ်ၵေႃႈတိုၼ်းၵႂႃႇႁဵတ်းဝႆႉဢဝ်ဢႃႈ တႃႇလုၵ်ႈတႃႇလၢၼ်ၶဝ် ဢမ်ႇၸႂ်ႈၶႃႈၼႆ။ မိူၼ်ၸိူင်ႉၸွမ်သိုၵ်းလူင်ၸဝ်ႈသိုၵ်း မၼ်းမိူဝ်းယူႇၼႂ်းမိူင်းတႆး ဝၼ်းမိူဝ်ႈၼႆႉ မၼ်းၸဝ်ႈမိူဝ်းလႄႇမိူင်းတႆး မိူဝ်းယူႇၼႂ်းမိူင်းတႆး တင်ႈတပ်ႉသိုၵ်းၼႂ်းမိူင်းတႆး။ ၵူၺ်းၵႃႈ တႃႇလုၵ်ႈတႃႇလၢၼ်မၼ်းၸဝ်ႈၼၼ်ႉ မၼ်းၵေႃႈမႃးသိုဝ်ႉဝႆႉႁိူၼ်းမိူင်းထႆး ၼႃႇ။ ယွၼ်ႉဝႃႈ မၼ်းၵေႃႈႁဵတ်းတႃႇၵူၼ်းတင်းၼမ်မႃး ၵူၺ်းတႃႇတူဝ်မၼ်းၵေႃႈ လူဝ်ႇလႆႈမီးၼႆ မၼ်းၵေႃႈသၢင်ႈဝႆႉ။ ယွၼ်ႉပိူဝ်ႈသင်လႄႈ မႃးသၢင်ႈၼႂ်းမိူင်းထႆး၊ ယွၼ်ႉပိူဝ်ႈမိူင်းထႆး ၶိုၼ်ႈယႂ်ႇမႂ်ႇသုင်လႄႈ ၵတ်းယဵၼ်သိူဝ်းသႃႇ ၵေႃႈမၼ်းၵေႃႈ ၸဝ်ႈၵေႃႈမႃးႁၢင်ႈႁႅၼ်းဝႆႉတၢင်းၼႆႉ။ တင်ႈတႄႇၸၼ်ႉၸဝ်ႈသိုၵ်းၶိုၼ်ႈမႃးၼႆႉ မီးၼႂ်းမိူင်းထႆးၵၼ်မူတ်းဢႃႈ ၼႃႇ။ မိူၼ်ၸိူင်ႉၼင်ႇ တၢင်းၽၢႆႇမိူင်းတႆးပွတ်းႁွင်ႇၼႆႉၵေႃႈ တင်ႈတႄႇၸၼ်ႉၸဝ်ႈသိုၵ်းၶိုၼ်ႈၵၼ်ၼႆႉ တိုၼ်းမီးဢႃႈ ယၢင်ႇၵုင်ႇ တိုၼ်းမီးဢႃႈ ၼေႇပျီႇတေႃႇ ႁိူၼ်းၶဝ်ၼႆႉ ၼႃႇ။ မၢင်ၵေႃႉၵေႃႈ တေမီးတၢင်းမိူင်းၶႄႇပုၼ်ႉၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ႁဝ်းၶႃႈထိုင်ႁၼ်ဝႃႈ ၼမ်ႉၵတ်းတီႈလႂ် ၸႂ်လီတီႈၼၼ်ႈ၊ တီႈလႂ်ၶိုၼ်ႈယႂ်ႇၵတ်းယဵၼ် ၵူၼ်းၵေႃႈၶႂ်ႈယူႇတီႈၼၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းမၼ်းလိူၵ်ႈဢၼ်တီႈလီတီႈသုတ်းဢႃႈ ၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၶႂ်ႈႁၼ်ၼႆၼႆႉ ၵူၼ်းသိုၵ်းႁဝ်း ဢၼ်ႁဵတ်းၵၢၼ်သိုၵ်းၵဝ်ၼႆႉ ယႃႇပေဢဝ်မႃႇၼထူဝ်းႁူဝ်ၶႃႈ၊ ယႃႇပေဢဝ်တၢင်းၵူဝ်ထူဝ်းၼႃႈ၊ ယႃႇပေၵူမ်ႈႁူဝ်ႁဵတ်းၶႃႈပိူၼ်ႈ။ ၵူၺ်းၵႃႈ လူဝ်ႇၸႂ်ႉဢွၵ်းဢေႃပၢႆးဝူၼ်ႉ တၢင်းႁဵတ်းလၢႆးသၢင်ႈၶွင်ၸဝ်ႈၵဝ်ႇၼၼ်ႉ ႁႂ်ႈပဵၼ်ၽွၼ်းလီသုင်သုတ်း တွၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇ၊ ႁႂ်ႈပဵၼ်ၽွၼ်းလီသုင်သုတ်း တွၼ်ႈတႃႇဝၢၼ်ႈမိူင်းၸဝ်ႈၵဝ်ႇ၊ ႁႂ်ႈပဵၼ်ၽွၼ်းလီသုင်သုတ်း တွၼ်ႈတႃႇၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈ ႁဵတ်းတႃႇၸဝ်ႈၵဝ်ႇဝႆႉ ဢွၼ်တၢင်းသုတ်းလႄႈ ႁဵတ်းတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ ၼႃႇ။ ပေႃးဝႃႈႁဝ်းၵုမ်ႇဢဝ်ႁဵတ်းတႃႇၸဝ်ႈၵဝ်ႇဝႆႉ တေႃႇႁႂ်ႈႁဝ်းမီးငိုၼ်းၶွင်ၵဝ် ငိုၼ်းႁဝ်းၼၼ်ႉ လႆႈၵႂႃႇႁဵတ်းႁိူၼ်းၼႂ်းမိူင်းပိူၼ်ႈၼႆႉ ၼႃႇ။ ႁဝ်းၶႂ်ႈၵႃႉၶႂ်ႈၶၢႆၵေႃႈ လႆႈၵႂႃႇၵႃႉၶၢႆၶၢႆမိူင်းပိူၼ်ႈၼႆႉ။ တႄႇဝႃႈ ပေႃးႁဝ်းႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ဝၢၼ်ႈမိူင်းၵတ်းယဵၼ်မႃးၼႆၸိုင် ၵူၼ်းႁဝ်းၵိုၼ်းၵေႃႈ ငိုၼ်းႁဝ်းၶွၼ်ႈၵူၺ်း ၼႃႇၼႆႉ။ ႁဝ်းတပ်ႉသိုၵ်းႁဝ်းမီးၵႃႈၼႆႉ ႁဝ်းလူဝ်ႇႁႅင်းသိုၵ်းၵႃႈၼႆႉၼႆ ၵဵပ်းၵမ်းလဵဝ်ၵေႃႈလႆႈမႃး ၼႃႇ။ ပေႃးၵူၼ်းမိူင်းႁဝ်းၶႃႈၵိုၼ်း ၵမ်းၼႆႉ ပေႃးၵူၼ်းမိူင်းႁဝ်းၶႃႈၼမ်မႃးၵိုၼ်းမႃးၼႆ ငိုၼ်းႁဝ်းၼၼ်ႉ ႁဝ်းလူဝ်ႇလဵင်ႉသိုၵ်းႁဝ်းၵႃႈၼၼ်ႉၵႃႈၼႆႉ ၵဵပ်းၶွၼ်ႇမႃး တၢင်းဢိတ်းတၢင်းဢွတ်းၵေႃႈလႆႈၼမ်ဢေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထိုင်ႁၼ်ဝႃႈ ပေႃးဝႃႈသိုၵ်းတႆးႁဝ်း ဢမ်ႇႁူႉၵၢၼ်မိူင်းၼႆ ပႃႇတီႇၵၢၼ်မိူင်းၼႆႉ ၵႃႈၶႂ်ႈႁူႉၵၢၼ်မိူင်း မၼ်းႁဵတ်းသင်လႆႈ ပႃႇတီႇၵၢၼ်မိူင်းၼႆႉ။ ပႃႇတီႇၵၢၼ်မိူင်းၼႆႉ မၼ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းၶွင်မၢၼ်ႈၼႆႉၼႃႇ။ မၢၼ်ႈၶႂ်ႈႁႂ်ႈမၼ်းလီၵေႃႈတေလီၵူၺ်း၊ မၢၼ်ႈၶႂ်ႈႁႂ်ႈမၼ်းလႅဝ်ၵေႃႈတေလႅဝ်ၵူၺ်း ပႃႇတီႇၵၢၼ်မိူင်းၼၼ်ႉ။ တပ်ႉသိုၵ်းၼၼ်ႉ ပေႃးဝႃႈတပ်ႉသိုၵ်းႁူမ်ႇလူမ်ႈပၼ်လႆႈၼႆ ပႃႇတီႇၵၢၼ်မိူင်းၵေႃႈ ၸၢင်ႈထၢင်ႇႁၢင်ႈႁဵတ်းၵၢၼ်မိူင်းၼႆ ၸၢင်ႈပူၵ်းပွင် ဢဝ်ငိုၼ်းလူင်ပွင်ၸိုင်ႈမႃးပူၵ်းပွင်ၵူၼ်းမိူင်းႁဝ်း။ ပႃႇတီႇၵၢၼ်မိူင်းဝႃႈၼၼ်ႉ တွၼ်ႈတႃႇဢဝ်ပၼ်ႁႃမိူင်းႁဝ်းၼႆႉ ၵူၼ်းမိူင်းႁဝ်းၼႆႉ ၵႂႃႇလၢတ်ႈၼႂ်းလုတ်ႉတေႃႇ ၼႂ်းသၽႃး ယွၼ်းငိုၼ်းမႃးပူၵ်းပွင်ၼႂ်းပိုၼ်ႉတီႈ ၼႂ်းပိုၼ်ႉတီႈ ႁူင်းယႃဢမ်ႇမီး လူဝ်ႇလႆႈယွၼ်းငိုၼ်းမႃးႁဵတ်းဢႃႈ။ မေႃယႃဢမ်ႇမီး လူဝ်ႇလႆႈႁႃမေႃယႃမႃး ၼႃႇ။ သဵၼ်ႈတၢင်းဢမ်ႇၶႅမ်ႉ တေလႆႈယွၼ်းငိုၼ်းမႃးႁဵတ်းဢႃႈ။ ယွၼ်ႉပိူဝ်ႈလူင်ပွင်ၸိုင်ႈဝႃႈၼၼ်ႉ မၼ်းတွၼ်ႈတႃႇပူၵ်းပွင် ၽဝၵူၼ်းမိူင်းဢႃႈ၊ မၼ်းတွၼ်ႈတႃႇပူၵ်းပွင်ၼႃႈလိၼ်ၶိုၼ်ႈယႂ်ႇဢႃႈ ၼႃႇ။ ၵူႈဝၼ်းၼႆႉ ႁဝ်းၶႃႈႁၼ်ဢႃႈ တပ်ႉသိုၵ်းတႆးႁဵတ်းသဵၼ်ႈတၢင်းဝႃႈၼႆ တေႃႇတေလႆႈမၢၵ်ႇႁိၼ်ၶုၵ်ႉၶၵ်ႉလုၵ်ႉလၵ်ႉၵူၺ်း ဢမ်ႇၸႂ်ႈၶႃႈၼႆ။ ႁဵတ်းၶူဝ်ဝႃႈၼႆၵေႃႈ ၶူဝ်ၶႅမ်ႉၶႅမ်ႉတႄႉတႄႉၵေႃႈ ဢမ်ႇလႆႈမီးၶႃႈ။ တႄႉတႄႉၼၼ်ႉ မၼ်းၸိူင်ႉၼၼ် မၼ်းပဵၼ်ပုၼ်ႈၽွၼ်းလူင်ပွင်ၸိုင်ႈၶႃႈၼႃႇ လူဝ်ႇလႆႈႁဵတ်းၼႃႇ ၼႃႇ။ ၵမ်းၼႆႉ ပႃႇတီႇၵၢၼ်မိူင်းဝႃႈၼၼ်ႉ တွၼ်ႈတႃႇသင်၊ ပႃႇတီႇၵၢၼ်မိူင်းဝႃႈၼၼ်ႉ ပဵၼ်တူဝ်တႅၼ်းၵူၼ်းမိူင်းၼႃႇ။ ၵူၼ်းမိူင်းၵႂႃႇတွတ်ႈၶႅပ်းၵၢင်ၸႂ်ပၼ်ၶဝ် လိူၵ်ႈၶဝ်ၶိုၼ်ႈမႃး၊ ဢီးၶဝ်ၵႂႃႇယူႇၼႂ်းသၽႃး ၵႂႃႇယူႇၼႂ်းလုတ်ႉတေႃႇ။ ၵမ်းၼႆႉ ၶဝ်ဢဝ်ပၼ်ႁႃၵူၼ်းမိူင်းၼႂ်းပိုၼ်ႉတီႈ တီႈၶဝ်ယူႇၼၼ်ႉ လၢတ်ႈၼႄဝႃႈ လူဝ်ႇဢီႈသင် ၶဝ်ယွၼ်းငိုၼ်းမႃးပၼ်။ မိူဝ်ႈၶဝ်ယွၼ်းငိုၼ်းမႃး ၶဝ်မႃးႁဵတ်းပၼ် ႁဝ်းၵေႃႈလႆႈၵတ်းယဵၼ် ၶဝ်ၵေႃႈလႆႈၵတ်းယဵၼ်၊ ႁဝ်းၵေႃႈလႆႈၶိုၼ်ႈယႂ်ႇ ၶဝ်ၵေႃႈလႆႈၶိုၼ်ႈယႂ်ႇ။ ၵမ်းၼႆႉ ၼင်ႇႁိုဝ်ပႃႇတီႇၵၢၼ်မိူင်း တေၸၢင်ႈႁဵတ်းၵၢၼ်ၼၼ်ႉ တပ်ႉသိုၵ်းႁဝ်းလူဝ်ႇလႆႈၵႅၼ်ႇၶႅင်ၼႃႇ။ တပ်ႉသိုၵ်းႁဝ်းၼႆႉ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်ပႃႇတီႇၵၢၼ်မိူင်း၊ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်ၵူၼ်းမိူင်း၊ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်သင်ႇၶႃႇရႁၢၼ်း၊ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်ၽႅၼ်ႇလိၼ်ႁဝ်းၶႃႈ။ ဢၼ်ၼၼ်ႉပဵၼ်ပုၼ်ႈၽွၼ်းတပ်ႉသိုၵ်းၶႃႈၼႃႇ။ တပ်ႉသိုၵ်းယွၼ်းၵူၼ်းႁဝ်းဢႃႈ ႁဝ်းၵႃႈလႆႈပၼ်ၶဝ်ဢႃႈ။ ယွၼ်ႉပိူဝ်ႈသင် ၶဝ်ဢဝ်ၵူၼ်းႁဝ်းၵႂႃႇၵႅတ်ႇၶႄဝၢၼ်ႈမိူင်းႁဝ်းလူး။ တပ်ႉသိုၵ်းႁဝ်းယွၼ်းၶဝ်ႈ ႁဝ်းၵႃႈလႆႈပၼ်ဢႃႈ ၼႃႇ။ တပ်ႉသိုၵ်းယွၼ်းငိုၼ်း ႁဝ်းၵႃႈလႆႈမႅင်ႇဢႃႈ။ ၵမ်းၼႆႉ ပေႃးဝႃႈၶဝ်ဢမ်ႇပူၵ်းပွင် ဢမ်ႇၵႅတ်ႇၶႄ ဢမ်ႇႁႄႉၵင်ႈ ဢမ်ႇတူၺ်းထိုင်ပၼ်သင်ႁဝ်းမဵဝ်း ၶဝ်တေမႅင်ႇၶဝ်ႁဵတ်းသင်ၶႃႈ။ ပေႃးဝႃႈၶဝ်ဢၢၼ်းႁဵတ်းတႃႇတူဝ်ၶဝ်ၵေႃႈလႆႈၵေႃႈ ၶဝ်ဢဝ်လုၵ်ႈၶဝ်မႃးႁဵတ်းၵေႃႈလႆႈလူး။ ယွၼ်ႉပိူဝ်ႈၶဝ်ဢၢၼ်းႁဵတ်းတႃႇၵူၼ်းတင်းၼမ်လႄႈ ယွၼ်ႉလုၵ်ႈၸၢႆးႁဝ်း ယွၼ်ႉလုၵ်ႈယိင်းႁဝ်း မၢင်ၵေႃႉဢမ်ႇလႆႈပေႃႈမႄႈ မၢင်ၵေႃႉဢမ်ႇလႆႈမႄႈပေႃႈ ၼႃႇ။ ဢဝ်ၵႂႃႇႁဵတ်းသိုၵ်းၼႆႉ တွၼ်ႈတႃႇသင်ၶႃႈ။ ဢမ်ႇၸႂ်ႈတွၼ်ႈၵႂႃႇလဵင်ႉမႃႉသူ၊ ဢမ်ႇၸႂ်ႈတွၼ်ႈၵႂႃႇလဵင်ႉလုၵ်ႈလဵင်ႉလၢင်းသူ၊ ဢမ်ႇၸႂ်ႈတွၼ်ႈၵႂႃႇပႂ်ႉၼႃႈၵူၼ်းတေႃႇယေးသူ ၼႃႇ။ ဢမ်ႇၸႂ်ႈတွၼ်ႈတႃႇတေၵႂႃႇပႂ်ႉယၢမ်းႁႂ်ႈတၢႆတႅၼ်းတၢင်သူ ဢၼ်ၶဝ်ၵႂႃႇၼၼ်ႉ။ သူဢဝ်ၵႂႃႇတွၼ်ႈတႃႇႁႂ်ႈတပ်ႉသိုၵ်းမီးႁႅင်း ႁႂ်ႈမႃးၵႅတ်ႇၶႄပၼ်ၸိူဝ်ႉၶိူဝ်းႁဝ်း။ ၼင်ႇႁိုဝ်ၽူႈလၵ်ႉၵူၼ်းၸူၼ်တေဢမ်ႇမီး၊ ၽူႈလုၵ်ႉလၢမ်းတေဢမ်ႇမီး၊ ၽူႈႁၢႆႉၵူၼ်းမိူၵ်ႈတေဢမ်ႇမီးၼၼ်ႉ ႁဝ်းလူဝ်ႇမီးတပ်ႉသိုၵ်းလႄႈ ၶဝ်ၸိူဝ်းၼႆႉတေလႆႈၵူဝ်ၶႃႈ ၼႃႇ။ ပေႃးတပ်ႉသိုၵ်းဢမ်ႇၵႅၼ်ႇၶႅင်ဝႃႈၼႆၸိုင် ပိူၼ်ႈမီးသိုၵ်းဢီးတေႃးၵေႃႈ ပိူၼ်ႈၽွမ်ႉၵၼ်ၼႆ မၢင်ႇပႅတ်ႈတပ်ႉသိုၵ်းၶဝ်၊ ပေႃးမၢင်ႇပႅတ်ႈတပ်ႉသိုၵ်းၶဝ် ၵူၼ်းမိူင်းၶဝ်ၵေႃႈ ပိူၼ်ႈၶႂ်ႈၵေႃႈလႆႈဢႃႈ ၼႃႇ။ ဢမ်ႇၵျိူၵ်ႈၸႂ်ၵေႃႈ ပိူၼ်ႈယိုဝ်းတၢႆလႆႈ ၼႃႇ။ ၶႂ်ႈလႆႈငိုၼ်းမၼ်းၵေႃႈ မိူဝ်းယွၼ်းဢဝ်၊ ၶႂ်ႈလႆႈလုၵ်ႈမၼ်းၵေႃႈ မိူဝ်းယွၼ်းဢဝ် ၼႃႇ။ ယွၼ်ႉဢမ်ႇလႆႈၸူၼ်ဢဝ်လၵ်ႉဢဝ် ယွၼ်ႉပိူဝ်ႈသင် ပိူၼ်ႈလႆႈဢႃႇၼႃႇႁဝ်းၼႃႇ ပိူၼ်ႈလႆႈၵူဝ်တပ်ႉသိုၵ်းႁဝ်းၼႃႇ။ တႄႇဝႃႈ ၼႂ်းတပ်ႉသိုၵ်းႁဝ်း ၵူႈၵေႃႉၵေႃႉ လူဝ်ႇပွင်ႇၸႂ်တီႈၼႆႈ။ ၵူၼ်းမိူင်းၼႆႉ ႁဵတ်းပုၼ်ႈၽွၼ်းတူဝ်ၵဝ်ႇ တဵမ်ထူၼ်ႈၼႃႇ ၵူၼ်းမိူင်းၼႆႉၼႃႇ။ ၵူၼ်းမိူင်းၼႆႉ သူၸဝ်ႈဝူၼ်ႉတူၺ်းၶႃႈ။ မိူၼ်ၸိူင်ႉႁဝ်းၶႃႈမႃးယူႇမိူင်းထႆး ႁဝ်းဢမ်ႇႁဵတ်းသင်ဢႃႈ တႃႇမိူင်းတႆး ဢမ်ႇၸႂ်ႈၼႃႇ။ ႁဝ်းမႃး တူဝ်ႁဝ်းမႃးတၢင်းၼႆႉၵေႃႈ ႁဝ်းလႆႈသၢင်ႈၶွၼ်ႇဢႃႈ ၼႂ်းမိူင်းႁဝ်း မီးပေႃႈမီးမႄႈ မီးပီႈမီးၼွင်ႉ။ ပိူၼ်ႈယွၼ်းၶွၼ်ႇမႃးဝႃႈ ႁဝ်းၵေႃႈပၼ်မိူဝ်းတီႈပေႃႈမႄႈ ပေႃႈမႄႈၵေႃႈၸၢႆႇပၼ်ၼႃႇ။ ပိူၼ်ႈယွၼ်းၶွၼ်ႇႁႆႈၶွၼ်ႇၼႃးဝႃႈ ၵႃႈမီးဢဝ်ၸႃႇၵႃႈၼၼ်ႉၼႃႇ ၼႆႉႁဝ်းၵေႃႈသူင်ႇမိူဝ်း ပေႃႈမႄႈပီႈၼွင်ႉ ၵူၼ်းတၢင်းလင်ႁဵတ်းႁေ ဢဝ်သၢင်ႈပၼ်ႁေ။ ၵူၼ်းမႃးမိူင်းထႆးၼႆႉ ၶႃႈယုမ်ႇယမ်ဝႃႈ ဢမ်ႇမီးၵေႃႉလႂ် တေဢမ်ႇလႆႈသၢင်ႈၶွၼ်ႇၼႃႇ။ ပေႃးဝႃႈ မၢင်ၵေႃႉမၼ်းမႃးၵၼ်မူတ်းယဝ်ႉ ၸုၼ်ႉၵူႈၸိူဝ်ႉၵူႈလွႆႈ မႃးပႅတ်ႈယဝ်ႉၼၼ်ႉတႄႉ ပဵၼ်ထႅင်ႈမဵဝ်း။ ၼၼ်ႉၵေႃႈ ၶိူဝ်းႁဝ်းၵေႃႈ ယွမ်းဢဝ်ၶႃႈၼႃႇ ပေႃးႁဵတ်းၼၼ်ၵေႃႈ ၼေႃႈ မၢင်ၵေႃႉဝႃႈ လၢတ်ႈဝႃႈ မၼ်းၸႂ်ႈတႆး ၸႂ်ႈတႆး ဢမ်ႇၸႂ်ႈတႆးတႄႉ ဢမ်ႇပဵၼ်သင်ၶႃႈၼေႃႈ၊ ဝႃႈၶဝ်တႅမ်ႈလိၵ်ႈတႆးမႃးၵေႃႈ ၸူမ်းၸွမ်းၼၼ်ႉၶႃႈၼႃႇ။ ၸိူင်ႉၼႆၵေႃႈလီၼႆ ႁဝ်းၶႃႈမႃးတူၺ်း ႁဝ်းၶႃႈၶႂ်ႈႁၼ်တႄႉၼႆ ႁဝ်းၶႂ်ႈႁၼ် တပ်ႉသိုၵ်းႁဝ်းၼႆႉၼႃႇ ပဵၼ်ၼမ်ႉၼိုင်ႈသဵင်လဵဝ်ၼႆၵေႃႈ ယႃႇပေမီးဢႃႈ ဝႃႈတႆးတေႃႇတႆးတိုၵ်းၵၼ်။ ၵမ်းၼႆႉ ပေႃးဝႃႈမိူဝ်းယူႇလႆႈၵုမ်းၵမ်ၼႂ်းပိုၼ်ႉတီႈလႆႈယဝ်ႉၼႆၵေႃႈ ယႃႇပေပၼ်တၢင်းလိူတ်ႇမႆႈၵူၼ်းမိူင်း၊ ႁႂ်ႈၵူၼ်းမိူင်းၼႆႉဢုၼ်ႇၸႂ်၊ ႁႂ်ႈၵူၼ်းမိူင်းၼႆႉ ယႃႇပေဢဝ်ၼႄၽၢင်ႁၢင်ႈမၼ်းဝႆႉဝႃႈ ၵူၼ်းမိူင်းၼႆႉ မႃးပွႆးႁဝ်းၼမ်ၼႃႇ။ မၼ်းလႆႈမၢႆထိုင်ဝႃႈ ၵူၼ်းမိူင်းမႃးပွႆးႁဝ်းၼမ်ၼမ်ၼၼ်ႉ ၶဝ်ၵတ်းယဵၼ်ႁဝ်းႁႃႉၼႆ မၼ်းၸႂ်ႈၼႃႇ။ ပေႃးၶႂ်ႈႁူႉဝႃႈ ၵူၼ်းမိူင်းႁဝ်း ၵတ်းယဵၼ်ႁႃႉ ဢမ်ႇၵတ်းယဵၼ်ႁႃႉၼႆ ၵူၼ်းမိူင်းႁဝ်းၵျေႃႇႁႃႉ ဢမ်ႇၵျေႃႇႁႃႉ ၼႂ်းပိုၼ်ႉတီႈၼၼ်ႉၼႆ ႁဝ်းလူဝ်ႇတူၺ်းဝႃႈ လွၵ်းယူႇလၢႆးၵိၼ်ၶဝ်ပဵၼ်ၸိူင်ႉႁိုဝ်၊ ဝၢၼ်ႈၼႆႉမၼ်းယၢမ်ႈၵိုၼ်း ဝၼ်းမိူဝ်ႈၼႆႉမၼ်းပေႃးဢေႇလူတ်းလူင်းၵႂႃႇၼႆ ႁဝ်းလူဝ်ႇလႆႈတူၺ်းတီႈၼၼ်ႈၵူၺ်း။ ၼင်ႇႁိုဝ်ၵူၼ်းဝၢၼ်ႈႁဝ်းတေၵိုၼ်းမႃး ၵူၼ်းႁဝ်းတေၼမ်မႃးၼႆ ႁဝ်းယႃႇပေၵႂႃႇတူၺ်းမိူဝ်ႈမၼ်းၵိုၼ်း မိူဝ်ႈပွႆး မိူဝ်ႈပွႆးတႄႉ ၶွင်မၼ်းမႃးၵူႈဝၢၼ်ႈၵူႈဢိူင်ႇႁဝ်းလူးၼႃႇ။ ႁဝ်းလူဝ်ႇတူၺ်းမိူဝ်ႈႁဝ်းဢမ်ႇပဵၼ်ပွႆးၼႃႇ၊ ႁဝ်းလူဝ်ႇတူၺ်းမိူဝ်ႈၵူၼ်းမိူင်းႁဝ်းႁဵတ်းမႃးႁႃၵိၼ်ၼၼ်ႉ ၶဝ်ထူပ်းလွင်ႈယၢပ်ႇၸိူင်ႉႁိုဝ်၊ မိူဝ်ႈ 5 ပီပူၼ်ႉမႃးပဵၼ်ၸိူင်ႉႁိုဝ်၊ 10 ပီပူၼ်ႉမႃးပဵၼ်ၸိူင်ႉႁိုဝ်၊ မိူဝ်ႈလဵဝ်သမ်ႉပဵၼ်ၸိူင်ႉႁိုဝ်ၼႆ ႁႂ်ႈဢဝ်မၢၵ်ႇတႃၼႆႉသေလႄႈ လဵပ်ႈႁဵၼ်းတူၺ်းၼႃႇ ၸိူဝ်ႉၶိူဝ်းႁဝ်း။ ပေႃးပဵၼ်ၸိူင်ႉၼၼ်လႄႈ ယုမ်ႇယမ်ဝႃႈ တေၵႄႈပၼ်ႁႃထုၵ်ႇတီႈထုၵ်ႇတၢင်းမၼ်းယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈဢဝ်လွင်ႈၼႆႉသေလႄႈ တွင်ႈတၵ်ႉ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။